လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ် သဵင်ဢၼ်လႂ် တီႈဢၼ်မၼ်းၽုတ်းၵေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈဢၼ်ၸႂ်ၽူင်ႉၸႂ်ပိဝ်ၵေႃႈလႆႈ။ မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းပႆႇတုၵ်ႉၶၼၼ်ႉ ၸႂ်ႁဝ်းၼႆႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉၵႂႃႇတၢင်းၼႆႉ ဝူၼ်ႉၵႂႃႇတၢင်းၼႃႈ ဝူၼ်ႉၵႂႃႇလွင်ႈတၢင်းလင် ဝူၼ်ႉၵႂႃႇလွင်ႈတၢင်းၼႃႈ။ ၵမ်းပႃႈယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်းပႃႈယဝ်ႉၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ သင်ဝႃႈ ဢဝ်လွင်ႈတိုဝ်ႉတၢင်း ဢၼ်သၢင်ႇထုၵ်ႇယဝ်ႉလႄႈ ၵွပ်ႈပိူဝ်ႈဝႃႈ မၼ်းမႃးတီႈလွင်ႈဢၼ်ပၢႆးဝူၼ်ႉၼႆၵေႃႈ ႁဝ်းၵေႃႈဢဝ်လွင်ႈပၢႆးဝူၼ်ႉၼၼ်ႉၼႃႇ ႁဵတ်းၵၢၼ်တြႃး။ မၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၼၼ်ႉၵေႃႈ ဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ ဢၼ်တဵတ်ႇယဵၼ်သီႇဝႆႉၼၼ်ႉ ဝူၼ်ႉသင်ၵေႃႈ မိူၼ်ၼင်ႇၵူၼ်းမွတ်ႇ ႁၼ်ယူႇၵေႃႈသမ်ႉဝူၼ်ႉ ဝူၼ်ႉယူႇၵေႃႈသမ်ႉႁၼ်ၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈၸႂ်ၼၼ်ႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းၸင်ႇတေဢမ်ႇထိင်းမၼ်းလႆႈ။ ၵွပ်ႈပိူဝ်ႈၼၼ်ၼႃႇ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ။ ၼႆႉၵေႃႈ ႁႂ်ႈႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇၼၼ်ႉ ယဝ်ႉၵေႃႈ ႁႂ်ႈႁဝ်းဝၢင်းပဵၼ်ဢၼတ်ႉတ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူးလူး ႁၢႆႉလူးလူး မိူၼ်ႁဝ်းမႃးၼင်ႈတြႃးၼႆႉ မၢင်ပွၵ်ႈ ပေႃးႁဝ်းမႃးၼင်ႈၼႆႉ မွၵ်ႈၵႃႈ 2 ၼႃႇရီႇ ဢမ်ႇတၼ်းႁူႉသင်။ ဢၼ်ၼၼ်ႉ ႁွင်ႉဝႃႈပဵၼ်သုၶဝေႇတၼႃႇ။ မၢင်ပွၵ်ႈ ပေႃးမႃးၼင်ႈၼႆႉ မွၵ်ႈ 5 မိၼိတ်ႉၵူၺ်းၵေႃႈ ၵေႃႈတုၵ်ႉၶဢေႃႈ။ ဢၼ်ၼၼ်ႉၼႃႇ ႁွင်ႉဝႃႈတုၵ်ႉၶဝေႇတၼႃႇ။ မၢင်ပွၵ်ႈ မႃးၼင်ႈၼႆႉ ဢၢပ်ႈႁိုင်ၼႃႇ ဝူၼ်ႉၵိုဝ်းၵေႃႈဢမ်ႇပွင်ႇ ပေႉၶၢၼ်ႉ ပေႉဢိူၼ်ႇ ဢမ်ႇၶႂ်ႈဝူၼ်ႉသင်ဢႃႈ။ မိူၼ်ၼင်ႇမီးမေႃးႁသုမ်ႇဝႆႉ ၼၼ်ႉပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ၵူၺ်းၵႃႈ ၵမ်ႈၼမ်ၼႆႉ ပေႃးတေဢဝ်ၸွမ်း ဢႃႇရမ်ႇမၼ ဢႃႇယုင်ႇႁဝ်းဝႃႈတႄႉၵေႃႈ မၼ်းၵေႃႈၸိူၵ်ႈဢၼ်ပျေႃႇၼၼ်ႉ။ ပေႃးၼင်ႈမိူၼ်ၸိူင်ႉၼႆ 2 ၸူဝ်ႈမူင်းၼႆႉ ဢမ်ႇတၼ်းႁူႉသင်တႄႉၵေႃႈ လီယၢမ်ႈယူႇၼႃႇ။ မၼ်းသမ်ႉမုင်ႈမွင်းမိူၼ်ၼင်ႇၼၼ်ၼႃႇ။ ပေႃးမႃးၼင်ႈၼႆႉ ၵမ်းၼႆႉ ပေႃးၸဵပ်း ပေႃးၶၢၼ်ၸႂ်ၵမ်းလဵဝ်ၼႆႉၵေႃႈ ၶႂ်ႈလိူဝ်ၸႂ်ဢႃႈ။ မၼ်းသမ်ႉပဵၼ်ၸိူင်ႉၼၼ်ၼႃႇ။ ပေႃးမႃးၼင်ႈၼႆႉ လႆႈပဵၼ်ၸိူင်ႉၼႆလႄႈ ၶၢၼ်လႄႈ ဢမ်ႇႁၼ်သင်ၼႆၵေႃႈ ၶႂ်ႈၶၢၼ်မႃးဝႃႈ။ ၼင်ႈႁႃယူႇၵေႃႈ ဢမ်ႇႁၼ်သင်။ ပေႃးၼႂ်းလေႃးၵထမ်ႇမတႃႇ လေႃးၵဝႃႈၼႆႉ မၼ်းၵေႃႈလႆလွင်ႈၸွမ်းၼမ်ႉ။ တေလႆႈဢဝ်တြႃး လေႃးၵုတ်ႉတရႃႇဝႃႈ ဢၼ်ပျေႃႇ ဢၼ်မူၼ်ႈသိူဝ်းၼၼ်ႉၼႆၵေႃႈ တေပဵၼ်ၼႅတ်ႈၸူမ်း မၼ်းယူႇၸွမ်းႁဝ်းႁိုင်ဢႃႈ။ ၵမ်းမၼ်းၵေႃႈ ၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ၊ ၵမ်းၵေႃႈလီ ၵမ်းၵေႃႈႁၢႆႉၼၼ်ႉၼႃႇ။ ဢၼ်ပျေႃႇမူၼ်ႈသိူဝ်း တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ။ ဢၼ်တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၶီတိူဝ်ႉ။ ဢၼ်ဢုပဵၵ်ႉၶႃႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၶၢၼ်ႉတိူဝ်ႉ။ ၵွပ်ႈဝႃႈ တင်းသၢမ်ပိူင်သၢမ်ပႃးသၢမ်ဢၼ်ၼၼ်ႉၼႆ မၼ်းဢုပ်ႉပိူင်ႇလႆႈဢၼ် မၼ်းၶႂ်ႈပဵၼ်ၼိုင်ႈၵေႃႈ ပဵၼ်ၵႂႃႇတိၵ်းတိၵ်းဢႃႈ။ တီႈတႄႉတႄႉမၼ်းၼႆ မၼ်းမီးဢၼ်လႂ်လႃႇ၊ မၼ်းမီးၵႃႈတုၵ်ႉၶၼႆႉ တီႈမၼ်းတင်ႈယူႇ၊ မီးတုၵ်ႉၶၼႆႉ တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၼႆႉ တီႈမၼ်းတင်ႈယူႇ၊ မီးတုၵ်ႉၶၼႆႉ တီႈမၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ။ မီးၵႃႈဢၼ်ၵိူတ်ႇၶိုၼ်ႈ တင်ႈယူႇယဝ်ႉ လူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇယဝ်ႉ လူႉၵႂႃႇ တိၵ်းတိၵ်း။ လိူဝ်သေဢၼ်ၼႆႉၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢၼ်ၼႆႉၵေႃႈ ဢဝ်ဢၼ်ၼႆႉ ႁဵတ်းပဵၼ်ၵၢၼ်တြႃးၵႂႃႇ။ ၵေႃႈၼႆ ယူႇယူႇ မၼ်းၸဵပ်းမႃးၼႂ်းတူဝ်ႁဝ်းယဝ်ႉၼႆ တင်ႈတႄႇၶီႈၶူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈၼႃႇ ဢေႈ ၼႆ တီႈဢၼ်ႁဝ်းၵႂႃႇသင်ႇမၼ်းလႆႈ။ ပေႃးဝႃႈပဵၼ်ၶႃႁဝ်း ႁဝ်းလူဝ်ႇသင်ႇမၼ်းလႆႈ။ ပေႃးဝႃႈပဵၼ်တူဝ်ႁဝ်းၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ။ ပေႃးဝႃႈမၼ်းပဵၼ်ဢႅဝ်ႁဝ်းတႄႉၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ။ ပေႃးဝႃႈမၼ်းပဵၼ်ႁူဝ်ႁဝ်းၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ။ ပေႃးဝႃႈမၼ်းပဵၼ်တွင်ႉႁဝ်းၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ။ ပေႃးဝႃႈမၼ်းပဵၼ်ၵူၼ်ႈႁဝ်းၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ဢၼ်ၼႆႉ ၶႂ်ႈႁူႉႁၼ်ပွင်ႇဝႃႈ တင်ႈတႄႇႁူဝ်ထိုင်တိၼ်ၼႆႉ မၼ်းဢမ်ႇမီးသင်တႄႉတႄႉ။ ပေႃးတေဢဝ်တႃၼိူဝ်ႉၶဝ်ႈၵႂႃႇတူၺ်းၼႆ တေလႆႈဝႃႈမီးႁူဝ်ၼႆ ပေႃးလွၵ်ႈၼင်ဢွၵ်ႇသမ်ႉ ႁူဝ်ႁဝ်းၵႂႃႇတၢင်းလႂ်ၵေႃႈဢမ်ႇႁူႉ၊ မီးလုၵ်ႈၵူၺ်းၼင်ႇၵဝ်ႇ။ တေဝႃႈမီးတူဝ်ၼႆ ပေႃးဢဝ်ၼင်ဢွၵ်ႇသမ်ႉ ႁၼ်ၼိူဝ်ႉၵူၺ်းၼင်ႇၵဝ်ႇ။ တေဝႃႈမီးၶႃၼႆ ပေႃးဢဝ်ၼင်ဢွၵ်ႇသမ်ႉ မီးၼိူဝ်ႉၵူၺ်းၼင်ႇၵဝ်ႇ။ တေဝႃႈမီးၼိူဝ်ႉ ပေႃးဢဝ်ၼိူဝ်ႉဢွၵ်ႇသမ်ႉ ႁၼ်လုၵ်ႈႁၼ်ဢဵၼ်ၵူၺ်းၼင်ႇၵဝ်ႇ။ ၸင်ႇဝႃႈမၼ်းပဵၼ်လွင်ႈပိင်းၺၢပ်ႈ တီႈဢၼ်မၼ်းဢမ်ႇမီးတႄႉ။ ပိူၼ်ႈပိင်းၺၢပ်ႈမၵ်းမၼ်ႈဝႆႉဝႃႈ မီးႁူဝ်ၼိုင်ႈပွတ်းၼႃႇ၊ မိုဝ်းသွင်ပွတ်း၊ ၶႃသွင်ပွတ်း၊ တူဝ်ၼိုင်ႈပွတ်းၼႆႉ ပဵၼ်ႁူၵ်းပွတ်း။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆႉ ႁဝ်းလူဝ်ႇသင်ႇမၼ်းလႆႈ၊ ယႃႇပေမၼ်းထဝ်ႈ၊ ယႃႇပေမၼ်းပဵၼ်၊ ယႃႇပေမၼ်းတၢႆ၊ ႁႂ်ႈမၼ်းႁၢင်ႈလီ ႁၢင်ႈလဝ်း ႁၢင်ႈငၢမ်း မိူၼ်ၵၼ်သဵင်ႈသဵင်ႈ။ ယႃႇပေပီးပူၼ်ႉ၊ ယႃႇပေယွမ်ပူၼ်ႉ၊ ယႃႇပေဢႅၵ်ႇပူၼ်ႉ၊ ယႃႇပေသုင်ပူၼ်ႉ၊ ယႃႇပေၶၢဝ်ပူၼ်ႉ၊ ယႃႇပေလမ်ပူၼ်ႉ၊ ႁႂ်ႈယူႇမၢၼ်ႇမၢၼ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈလႃးလႃးၼႆလႄႈ သင်ဝႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်း။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ဢၼတ်ႉတ။ ၵမ်ႈၼမ်ၼမ် ဢၼ်ဝႃႈၼၼ်ႉ ဢၼ်ႁဝ်းမႃးႁဵတ်းၵၢၼ်တြႃး ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃးၼႆၼႆႉ ပေႃးႁဝ်းဢမ်ႇပေႃးၶႂ်ႈၶၢမ်ႇၼႆၼႆႉ ၵွပ်ႈပိူဝ်ႈသင်လႃႇ ထုင်းၸၢမ်ႇထမ်ႇမတႃႇ ၶွင်လူၵ်ႈလေႃးၵၼၼ်ႉၼႆႉ ႁဝ်းတိုၼ်းႁၵ်ႉတူဝ်ၵူဝ်တၢႆယူႇတိၵ်းတိၵ်းဢႃႈ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃးၼႆၵေႃႈ မၼ်းၶႂ်ႈၽိုၼ်ႉဢႃႈ ၶႂ်ႈၼိုင်ဢႃႈ ၶႂ်ႈၶၢႆႉဢႃႈ ဢမ်ႇပေႃးၶႂ်ႈယိူၼ်ႉလႆႈ။ ၵွပ်ႈပိူဝ်ႈႁဝ်းၸွမ်းၸႂ်မၼ်းမႃးဝႆႉယူႇသေႇသေႇ ၵမ်းၼႆႉ ႁဝ်းမႃးသၢၼ်ၶတ်းမၼ်းတူၺ်း မိူဝ်ႈလႂ်ၵေႃႈ ႁဝ်းပဵၼ်ၶႃႈမၼ်းယူႇသေႇသေႇ ပိူၼ်ႈႁွင်ႉဝႃႈ ဢၼ်မၼ်းၸႂ်ႉၵိၼ်ႁႅင်းႁဝ်းၼၼ်ႉ ပဵၼ်သင်ၼႆ ပေႃႈလဵင်ႉ ဢတ်ႉတလႄႈ မႃႇၼဝႃႈ၊ မႄႈလဵင်ႉပႃႈ လေႃးၽဝႃႈ။ ဢၼ်ၼႆႉ မၼ်းၸႂ်ႉၵိၼ်ႁဝ်း ၵူႈၽဝၸၢတ်ႈပုင်ႇ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ မၼ်းၸႂ်ႉၵိၼ်ႁဝ်းယူႇ ပေႃးဢမ်ႇၵိုတ်းဢမ်ႇလိုဝ်ႈ လူင်းၵႂႃႇထိုင် ဢပႄႇသီႇၽုမ်ႇမိ ႁဝ်းၵေႃႈ ပဵၼ်လုၵ်ႈၼွင်ႉတပႄးလႄႈ ၸွမ်းၵူၼ်ႈမၼ်းယူႇသေႇသေႇ၊ ၵိူတ်ႇမႃးပဵၼ်မိူင်းၵူၼ်းၵေႃႈ ၸိူင်ႉၼၼ်၊ ၶိုၼ်ႈၵႂႃႇႁွတ်ႈထိုင် မိူင်းၽီ ႁူၵ်းပုင်ႇ မိူင်းသၢင် 15 ပုင်ႇၼၼ်ႉၵေႃႈ ပဵၼ်ၸိူင်ႉၼၼ်၊ ပဵၼ်ၶႃႈပေႃႈလဵင်ႉ ဢတ်ႉတမႃႇၼလႄႈ မႄႈလဵင်ႉလေႃးၽဝႃႈ။ ၼႆႉ တီႈပွၼ်ႈထီး ႁဵၼ်းဝႆႉၼႂ်းပပ်ႉလိၵ်ႈ ယၢင်ႈတၢင်းၶဝ်ႈသူႇၽြႃးၼိပ်ႉပၢၼ်ႇၼၼ်ႉ ဢဝ်တီႈ ဢၼ်တၢင်းၼိုင်ႈ ၸဝ်ႈပူႇထီးၼၼ်ႉ မၼ်းမီးဝႆႉတီႈၼၼ်ႈ။ ဢၼ်ၼႆႉ ႁဝ်းပဵၼ်ၶႃႈမၼ်းဝႆႉသေႇသေႇ၊ ပဵၼ်လုၵ်ႈၼွင်ႉ ပဵၼ်ၶႃႈမၼ်းသေႇသေႇ။ ၵမ်းၼႆႉ ႁဝ်းလူဝ်ႇသၢၼ်ၶတ်းမၼ်းဝႃႈ ယႃႇပေၸွမ်းဢူၵ်းၸွမ်းၸႂ်ႁဝ်းပူၼ်ႉတီႈဝႃႈ။ ပေႃးဢထိထၢၼ်ႇယဝ်ႉၼႆၵေႃႈ ၼင်ႇႁိုဝ်လႄႈ ပေႃးမၼ်းပႆႇထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉၼႆ ႁဝ်းတေဢမ်ႇပေႃး ႁဝ်းတေဢမ်ႇၵိုတ်း ႁဝ်းတေဢမ်ႇၵူဝ် ႁဝ်းတေဢမ်ႇၵၢၼ်ႉ ႁဝ်းတေဢမ်ႇၶၢၼ်ႉ ပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းတၢင်းတီႈဢၼ်ႁဝ်းသိုပ်ႇၼင်ႈၽႃႇဝၼႃႇ ႁဝ်းဝႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉ တင်ႈဢထိထၢၼ်ႇလီလီ ႁႂ်ႈလႆႈမီးလွင်ႈတၢင်းဝီႇရိယ လွင်ႈတၢင်းၶတ်းၸႂ် တေလႆႈမီးႁႅင်းယူႇႁႃႈပိူင်ၼႆႉ။ ႁႅင်းႁႃႈပိူင်ၼႆႉ ပဵၼ်သင်လႃႇ သတ်ႉထႃႇဢိၼ်ႇတရိယေႇ၊ ဝီႇရိယဢိၼ်ႇတရိယေႇ၊ သတိဢိၼ်ႇတရိယေႇ၊ သမႃႇထိဢိၼ်ႇတရိယေႇ၊ ပိၺ်ႇဢိၼ်ႇတရိယေႇ။ ဢၼ်ၼႆႉ မၼ်းႁွင်ႉဝႃႈ ႁႅင်းႁႃႈပိူင်ဝႃႈ။ သတ်ႉထႃႇဢိၼ်ႇတရိယေႇၼႆႉ ႁဝ်းမီးလွင်ႈတၢင်းယုမ်ႇယမ်သတ်ႉထႃႇ ၼႂ်းၽြႃး တြႃး သင်ႇၶႃႇဝႃႈ။ ၽြႃးၼၼ်ႉ သမ်ႉပဵၼ်သင်လႃႇ၊ ပဵၼ်ၸဝ်ႈဢၼတ်ႉတဝႃႈ။ ထမ်ႇမတြႃးၼၼ်ႉလူး သမ်ႉပဵၼ်သင်၊ ပဵၼ်ဢၼတ်ႉတၼင်ႇၵဝ်ႇဝႃႈ။ ဢရိယသင်ႇၶႃႇ တေႃႇထိုင်ႁွတ်ႈ ၸွတ်ႇထိုင် ရႁၼ်းတႃႇၼၼ်ႉလူး သမ်ႉပဵၼ်သင်ၼႆ ၵွပ်ႈပိူဝ်ႈၵဝ်ႁူႉႁၼ်သၽေႃး ဢၼတ်ႉတလႄႈ ၸင်ႇလႆႈပဵၼ်ဢရိယ ၸင်ႇလႆႈပဵၼ်ၸဝ်ႈရႁၼ်းတႃႇ။ ပွင်ႇဝႃႈ ႁႂ်ႈႁဝ်းမီးလွင်ႈတၢင်းယုမ်ႇယမ် ဢၼတ်ႉတ ၽြႃးတြႃးသင်ႇၶႃႇၼႆႉ မၼ်းယဝ်ႉတီႈဢၼတ်ႉတတူဝ်လဵဝ်။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇယုမ်ႇယမ်ယမ်ဝႃႈ ပီၼိုင်ႈၵေႃႈယဝ်ႉ သိတီႈဝႃႈ မၼ်းၸႂ်ႈၵဝ်လူးၼၼ်ႉၼႃႇ ပွင်ႇဝႃႈၼၼ်ႉၼႃႇ ဢၼတ်ႉတၼႆႉ။ မၼ်းၸဵပ်းၶႃၸဵပ်းမိုဝ်းၵေႃႈ သိတီႈမၼ်းမီးၶႃမီးမိုဝ်းလူး ဢၼတ်ႉတ ဢၼတ်ႉတ ဢၼ်ၼႆႉ ႁဝ်းယုမ်ႇယုမ်ႇဝႆႉလႄႈ ႁႂ်ႈၶုၵ်းၸႂ်လႆႈသေႇသေႇဝႃႈ ႁႂ်ႈယိတ်း မိူၼ်ၼင်ႇဢဝ်သႂ်ႇထူင်ဝႆႉသေႇသေႇဝႃႈ ၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ မိူၼ်ၼင်ႇယူႇၸွမ်းႁဝ်းသေႇသေႇဝႃႈၼႆ ယႃႇပေႁႂ်ႈလိုမ်းဝႃႈ။ ႁွင်ႉဝႃႈ သတ်ႉထႃႇဢိၼ်ႇတရိယေႇၼၼ်ႉ။ ဝီႇရိယဢိၼ်ႇတရိယေႇၼႆႉ တေလႆႈမီးလွင်ႈတၢင်းၶတ်းၸႂ်သုင်သုတ်းဝႃႈ။ ၶတ်းၸႂ်သုင်သုတ်း မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈတႄႉၵေႃႈ ၼင်ႈမႁႃႇပလိၼ်ႇယဝ်ႉၼႆၵေႃႈ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်းၼႆ တိုၼ်းလုၵ်ႉ။ ဢၼ်ၼႆႉၵေႃႈပဵၼ် ဝီႇရိယဢိၼ်ႇတရိယေႇဝႃႈ၊ ပဵၼ်လွင်ႈတၢင်းဢၼ်ၶတ်းၸႂ်ဢၼ်သုင်သုတ်းဝႃႈ။ မိူၼ်ႁဝ်းၵႂႃႇၶၢဝ်းတၢင်းၼၼ်ႉၼႃႇ၊ ႁဝ်းၶီႇႁိူဝ်းလႄႈသင်၊ ႁဝ်းၶီႇၵႃးလႄႈသင်၊ ႁဝ်းၶီႇဢၼ်လႂ်ဢၼ်ၼိုင်ႈဢၼ်ၼိုင်ႈလႄႈသင်၊ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်းၼႆၵေႃႈ ႁဝ်းၵေႃႈဢမ်ႇၸၢင်ႈလူင်းၼၼ်ႉၼႃႇ။ မိူၼ်ႁဝ်းၶီႇႁိူဝ်းမိၼ်ၼၼ်ႉၼႃႇ၊ လုၵ်ႉတီႈၼႆႈၵႂႃႇယၢင်ႇၵုင်ႇႁႃႉ၊ လုၵ်ႉတီႈၼႆႈၵႂႃႇမၼ်းတလေးႁႃႉ၊ လုၵ်ႉတီႈၼႆႈၵႂႃႇမိူင်းထႆးႁႃႉၼႆၵေႃႈ ပေႃးပိူၼ်ႈပႆႇႁွတ်ႈထိုင်မိူင်းထႆးၵေႃႈ ႁဝ်းယႃႇပေလူင်းတိူဝ်ႉၼၼ်ႉၼႃႇ၊ ဝႆႉၸႂ်ၸိူင်ႉၼၼ်ၼႃႇ။ ဝီႇရိယ လွင်ႈတၢင်းၶတ်းၸႂ်ၼႆႉ ၶိုဝ်းမိူၼ်ၼၼ်ဝႃႈ။ တွၼ်ႈၼင်ႇၶၢဝ်းတၢင်း 2 ၸူဝ်ႈမူင်းၼႆႉတႄႉ မၼ်းၵေႃႈဢမ်ႇပဵၼ်သင်ဢႃႈ၊ 2 ၸူဝ်ႈမူင်း 3 ၸူဝ်ႈမူင်း ႁဵတ်းၸိူင်ႉၼၼ်ဝႃႈ။ သတ်ႉထႃႇ ဝီႇရိယ သတိဝႃႈ။ သတိၼႆႉ ပွင်ႇဝႃႈႁိုဝ်ၼႆ သတိဢိၼ်ႇတရိယေႇဝႃႈ။ ၼႂ်းသတိဢိၼ်ႇတရိယေႇၼၼ်ႉၼႆႉ ႁဝ်းတိုၼ်ႇႁူႉတူဝ်ဝႆႉသေႇသေႇ ၼႂ်းၵၢၼ်တီႈဢၼ်ႁဝ်းႁဵတ်းၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်တြႃး ႁဵတ်းၵၢၼ်ဝူၼ်ႉထတ်းသၢင်တူၺ်း လွင်ႈတၢင်းသၽေႃးဢၼတ်ႉတ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ယူႇၼႆႉ မၼ်းပဵၼ်ဢတ်ႉတ။ ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ၼင်ႇႁိုဝ်လႄႈ ႁဝ်းတေဝၢင်းဢတ်ႉတလႆႈ ၶိုဝ်းလႆႈႁူႉၸၵ်းဢၼတ်ႉတ။ ဢေႃႈ မၼ်းဢမ်ႇၸႂ်ႈၵဝ်လူး ဢၼ်လႂ်သေဢၼ် ဢၼ်တီႈမၼ်းမႃးယႃႉမႃးၵဝ်း တီႈမၼ်းမႃးၼိပ်ႉၸၢၵ်ႈ မၼ်းပဵၼ်ဢတ်ႉတ ၵိလေႇသႃႇ ဢွၼ်ႁူဝ်ထူဝ်းၼႃႈ ႁဵတ်းၵၼ်မူတ်းမူတ်းလူးၼႆၼႆႉ ႁဝ်းၵေႃႈၸင်ႇလႆႈ ဢေႃႈ တီႈတႄႉ ဢၼ်လႂ်ၵေႃႈ မၼ်းဢုပ်ႉပိူင်ႇဝႆႉ ၽွင်းငမ်းလႆႈဢၼ်ၼိုင်ႈ ဢၼ်ႁွင်ႉဝႃႈ ဢၼတ်ႉတ ဢၼ်ဝႃႈၼၼ်ႉ။ ဢၼ်ၼႆႉ ႁဝ်းမီးလွင်ႈတၢင်းသတိ တိုၼ်ႇႁူႉတူဝ်ဝႆႉသေႇသေႇ ဢမ်ႇၸႂ်ႈဝႃႈ ၵုမ်ႇၵႃႈဝူၼ်ႉ တၢင်းလင်တၢင်းၼႃႈ၊ ၵုမ်ႇၵႃႈဝူၼ်ႉ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်၊ ဝူၼ်ႉၵႂႃႇ ပေႃးၸွပ်ႇပေႃးၸေးသဵင်ႈၼၼ်ႉ ႁွင်ႉဝႃႈ မၼ်းဢမ်ႇမီးသတိ ဝႃႈၼၼ်။ ဢၼ်မီးသတိၼႆႉ ႁွင်ႉဝႃႈ ပဵၼ်ၸႂ်ၽူင်ႉၸႂ်ပိဝ် ပဵၼ်ၸႂ်ၵုၵုၸ ၸႂ်ၽူင်ႉၸႂ်ပိဝ် ဢမ်ႇမီးၶွပ်ႇမီးလႅၼ် ၵႂႃႇၵႃႈဝႃႈၵႃႈပဵၼ်ဝႃႈ။ ပေႃးတေဢဝ်လွင်ႈတၢင်းၸႂ်ပိဝ်ဝႃႈၼႆ မၼ်းမိူၼ်ၼင်ႇ မၢၵ်ႇလေႃႉ တီႈဢၼ်မၼ်းၵိင်ႈသႂ်ႇၶုၼ်ႇဝႃႈ။ မိူၼ်ပေႃးပဵၼ်ၶၢဝ်းႁႅင်ႈၼၼ်ႉ ၶုၼ်ႇမုၵ်ႉမၼ်းၼမ်လူး။ တၢင်းပေႃးတေဢဝ်လွင်ႈတၢင်းၸႂ်ပိဝ်ဝႃႈၼႆ မၼ်းပိဝ်တၢၼ်ႇၼၼ်ႉဝႃႈ၊ ၽုၼ်ႇၼႆႉ မၼ်းတေမီးမွၵ်ႈၵႃႈႁိုဝ်လႃႇ။ ပေႃးတေၸွမ်းၸႂ်ပိဝ်ဝႃႈၼႆ မၼ်းသၢင်ႇထုၵ်ႇဝႃႈ။ ၸင်ႇလႆႈဝႃႈ သတိဢိၼ်ႇတရိယေႇၼႆႉ သမႃႇထိဢိၼ်ႇတရိယေႇၼႆႉ ဢၼ်ႁဝ်းမႃးၼင်ႈယူႇတႄႉ ပဵၼ်ႁိုဝ်မႃးၵေႃႈယဝ်ႉယႃႇ၊ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃးၵေႃႈ ယႃႇပေဝိတ်းသၢႆႉ၊ ယဝ်ႉၵေႃႈ ယႃႇပေဝိတ်းၶႂႃ၊ ယဝ်ႉၵေႃႈ ယႃႇပေၵူမ်ႈမႃးတၢင်းၼႃႈပူၼ်ႉတီႈ၊ ယဝ်ႉၵေႃႈ ယႃႇပေပွႆႇၵႂႃႇတၢင်းလင်ပူၼ်ႉ။ ဢၼ်ၼႆႉပွင်ႇဝႃႈ မၼ်းၸဵပ်းမႃးၵေႃႈ ႁဝ်းယႃႇပေၵႂႃႇၵိူင်းၸွမ်းမၼ်းၼၼ်ႉၼႃႇ၊ ယႃႇပေပၢႆႈမၼ်းၼၼ်ႉၼႃႇ။ ပေႃးမႃး ပေႃးႁဝ်းပၢႆႈဢိတ်းၼိုင်ႈ ဢိတ်းၼိုင်ႈ ဢိတ်းၼိုင်ႈၼႆႉ မၼ်းၵေႃႈႁဵတ်းၵႂႃႇႁႂ်ႈမၼ်းငဵင်ႇပႅတ်ႈၼႃႇ။ ၵွပ်ႈပိူဝ်ႈႁဝ်းပၢႆႈမၼ်းၼႃႇ၊ ပၢႆႈၼမ်ၵေႃႈပၢႆႈၵႄႇ။ ဢၼ်ၼႆႉၵွပ်ႈပိူဝ်ႈ ႁႅင်း သမႃႇထိဢိၼ်ႇတရိယေႇ ၼႆႉၵေႃႈ သမ်ႉလူဝ်ႇလႆႈမီးဝႃႈ။ ပိၼ်ႇဢိၼ်ႇတရိယေႇၼႆႉ တေလႆႈမီးၺၢၼ်ႇပိင်ႇၺႃႇထႅင်ႈဝႃႈ။ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ၵူၺ်းၵႃႈ တႃႇတေႁၼ်ဢၼ်လွင်ႈမၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ ဢၼ်လႂ်သမ်ႉပဵၼ်ၵေႃႉဢၼ်ၸွႆႈထႅမ်ႁႅင်းၼႆ သမ်ႇမႃႇတိတ်ႉထိဝႃႈ။ ဢၼ်ၸွႆႈထႅမ်ႁႅင်းသမႃႇတိထိၼႆႉ ပဵၼ်သမႃႇထိဝႃႈ။ ပေႃးမၼ်းတင်ႈမၼ်ႈယဝ်ႉၼႆ မၼ်းၸင်ႇလီႁၼ်လီဝႃႈ။ မိူၼ်ႁဝ်းတေယၵ်ႉတူၺ်း ယၢင်ႇၼိုင်ႈတီႈၼိုင်ႈတၢင်းၼၼ်ႉၼႃႇ။ ပေႃးၵုမ်ႇၵႃႈၶွၼ်း ၵႃႈၶွၼ်းမႃး သၼ်ႇၵႂႃႇသၼ်ႇမႃး မၼ်းႁၼ်ၵူၼ်းၵွင်ႈပဵၼ်သွင်ၵေႃႉ။ ပေႃးသၼ်ႇၵႂႃႇသၼ်ႇမႃးၼႆ တႃမၼ်းမူဝ်းလူင်း ႁၼ်လုၵ်ႈ လွႆလုၵ်ႈၼိုင်ႈပဵၼ်သွင်သၢမ်လုၵ်ႈဢႃႈ။ ႁၼ်ၵူၼ်းသွင်ၶႃ ယဵၼ်းပဵၼ်သၢမ် ယဵၼ်းပဵၼ်သီႇၶႃ ႁူၵ်းၶႃပႅတ်ႈဢႃႈ။ မၼ်းၶွၼ်းၵႂႃႇၶွၼ်းမႃးၵေႃႈပိူဝ်ႈ သမႃႇထိမၼ်းၵႄႇ။ ပေႃးသမႃႇထိၵႄႇယဝ်ႉၼႆၵေႃႈ ႁႅင်းသမႃႇတိထိ လွင်ႈတၢင်းႁၼ်ၼႆႉ မၼ်းဢမ်ႇပွၵ်ႈႁႂ်ႈမၢၼ်ႇ။ ပေႃးဝႃႈ ႁႅင်းသတိၵႄႇၼႆ ႁႅင်းၺၢၼ်ႇပိင်ႇၺႃႇၼႆႉ ၽၼ်းၸိူင်ႉၵေႃႈ ဢမ်ႇတိူဝ်ႉလႆႈဝႃႈ။ ၵွပ်ႈပိူဝ်ႈ သမႃႇသတိၼႆႉ မၼ်းယူႇသိုဝ်ႈၼႃႈတၼ်းတႃၼႃႇ။ ႁဝ်းႁဵတ်းၵၢၼ်ယူႇ ၽွင်းယၢမ်းလဵဝ် တိုၼ်ႇယူႇၵပ်းပၸ်ႉၸုပၼ်ႇ မိူၼ်ၼင်ႇမၼ်းမီး တုမ်ႇမႆႉဢၼ်ၼိုင်ႈ မႃးဝႆႉသွင်ႇၼႃႈႁဝ်းဝႃႈ ႁႅင်းသမႃႇသတိၼႆႉ။ ၵေႃႈၼႆ ႁႅင်းသမ်ႇမႃႇသင်ႇၵပ်ႉပၼႆႉ မၼ်းသမ်ႉမိူၼ်ၼင်ႇ ၽႃႉမိတ်ႈ တီႈဢၼ်ၽၼ်းသႂ်ႇဝႃႈ။ ပေႃးႁႅင်းသမ်ႇမႃႇ ႁွင်ႉဝႃႈ ႁႅင်းသတိ ဢၼ်မၼ်းႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉ ပဵၼ်ႁိုဝ်ၼႆ မၼ်းၽုတ်းဢွၵ်ႇမႃး သိုဝ်ႈၼႃႈတၼ်းတႃယဝ်ႉၼႆၵေႃႈ ႁဝ်းသပ်းၵမ်းလႂ်ၵေႃႈ မၼ်းတိုၼ်းတိူဝ်ႉၵမ်းၼၼ်ႉဝႃႈ။ ပေႃးမၼ်းမၢၼ်ႇယူႇ ယူႇသွင်ၼႃႈၼႆႉ ပေႃးဝႃႈမၼ်းမီးႁႅင်းသတိၼႆၸိုင်ၼႆ လႃႈလီဝၢင်းၵႂႃႇၼၼ်ႉၼႃႇ။ ဝူၼ်ႉတၢင်းလင်ၵေႃႈဝၢင်း ဝူၼ်ႉတၢင်းၼႃႈၵေႃႈဝၢင်း ၵႂႃႇတိၵ်းတိၵ်းၵေႃႈ ႁဵတ်းၵႂႃႇႁဵတ်းမႃး တိူဝ်ႉသႂ်ႇလင်ၸဝ်ႈၵဝ်ႇဢႃႈ။ ဢၼ်ၼႆႉ ႁႅင်းသတိလႄႈ သမႃႇထိၼႆႉ မၼ်းသမ်ႉၸွႆႈထႅမ်ႁႅင်း သမ်ႇမႃႇတိထိ သမ်ႇမႃႇသင်ႇၵပ်ႉပ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၼိုင်ႈ သတ်ႉထႃႇ၊ သွင် ဝီႇရိယ၊ သၢမ် သတိ၊ သီႇ သမႃႇထိ၊ ႁႃႈ ပိင်ႇၺႃႇ။ ၼႂ်းႁႃႈပိူင်ႁႃႈဢၼ်ၼႆႉ တီႈတႄႉမၼ်းၵေႃႈပဵၼ်ၺၢၼ်ႇပိင်ႇၺႃႇၼႆႉ ဢွၼ်ႁူဝ်။ လွင်ႈသတ်ႉထႃႇလႄႈသင် မၢင်ပွၵ်ႈႁဝ်းမီးသတ်ႉထႃႇ ၵူၺ်းၵႃႈႁဝ်းဢမ်ႇမီးလွင်ႈတၢင်းၶတ်းၸႂ် ၵေႃႈႁဝ်းဢမ်ႇလႆႈၼင်ႇၵဝ်ႇ။ သတ်ႉထႃႇ ပေႃးမီးသတ်ႉထႃႇယဝ်ႉၼႆၵေႃႈ တေလႆႈမီးလွင်ႈတၢင်းၶတ်းၸႂ်၊ မီးလွင်ႈတၢင်းၶတ်းၸႂ်ယဝ်ႉ တေလႆႈမီးသတိ သမႃႇထိ ပိင်ႇၺႃႇ။ ပေႃးႁဵတ်းၸိူင်ႉၼႆၵွၼ်ႇဝႃႈ မၼ်းမႃးၼႂ်း ၽူဝ်းထိပၵ်ႉၶိယ 37 ပိၵ်ႇထမ်း ဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ မၼ်းပဵၼ်ၶိူင်ႈတိုဝ်းၵမ် တႃႇတေလႆႈမၵ်ႉလႆႈၽူဝ်ႇဢႃႈ။ ၼႂ်းႁႃႈပိူင်ၼၼ်ႉ ၵေႃႈလႆႈပေႃးမႃးဝူၼ်ႉထတ်းသၢင်တူၺ်း ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ သမ်ႉပဵၼ်ႁိုဝ်။ တူၺ်းတူဝ်ႁၼ်ၼႂ်းတူဝ်၊ တူၺ်းၸႂ်ႁၼ်ၼႂ်းၸႂ်၊ တူၺ်းၸဵပ်းႁၼ်ၼႂ်းၸဵပ်း၊ တူၺ်းထမ်းႁၼ်ၼႂ်းထမ်းဝႃႈ။ ဝူၼ်ႉသင်ၵေႃႈယဝ်ႉဢႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ႁဝ်းဝူၼ်ႉယူႇ လွၵ်းလွၵ်းလၢႆလၢႆၼႆႉ မၼ်းဢမ်ႇၸႂ်ႈဝႃႈ သေၶိင်ႇသေၶၢဝ်းသင်ဝႃႈ၊ မၼ်းပဵၼ်ၵၢၼ်ဝႃႈ။ မိူၼ်ႁဝ်းႁဵတ်းၵၢၼ်ယူႇ ၵူႈ တိုၼ်းဝၼ်း တိုၼ်းဝၼ်း တိုၼ်းၶိင်ႇ၊ မိူၼ်ႁဝ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢၼ်ႁဝ်းဝူၼ်ႉတူၺ်း ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဝူၼ်ႉလွင်ႈဢပျၢတ်ႈ တီႈမၼ်းပဵၼ် တီႈမၼ်းၵိူတ်ႇၶိုၼ်ႈမႃးၼႆႉ မၼ်းၵိုမ်းထႅင်ႈ ႁဵတ်းၸိူင်ႉႁိုဝ်လွင်ႈ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းတင်းမူတ်းတင်းသဵင်ႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈလႄႈ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၸင်ႇလႆႈႁဝ်းမၼ်းပဵၼ်ဢၼတ်ႉတ ဢၼ်ဝႃႈၼၼ်ႉ။ ဢၼ်ႁဝ်းမေႃဝူၼ်ႉထတ်းသၢင်ယူႇၸိူင်ႉၼၼ်ၼႆႉ ႁဝ်းဝႃႈမၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ဝူၼ်ႉထတ်းတူၺ်းၼႂ်းတူဝ်ႁဝ်းၵေႃႈ တီႈတႄႉ ပေႃးတေၵႂႃႇဝူၼ်ႉတူၺ်းတၢင်းလႂ် မီးတၢင်းလႂ်ၵေႃႈ ဢၼ်ဝႃႈတူဝ်ႁဝ်းတႄႉတႄႉ ဢၼ်ဝႃႈၼႆႉ မၼ်းဢမ်ႇမီးလႆႈလူး၊ ဢမ်ႇဢုပ်ႉပိူင်ႇၽွင်းငမ်း ဢမ်ႇၸီႉသင်ႇလႆႈတႄႉလူးၼႆ။ ဢၼ်ၼႆႉႁဝ်းဝႃႈ ပေႃးႁဝ်းမေႃဝၢင်းတူဝ်ႁဝ်းၼၼ်ႉၵေႃႈ ပဵၼ်ဢၼတ်ႉတ။ ပေႃးဝၢင်းတူဝ်ႁဝ်းလႆႈၵေႃႈ ၼႆႉပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇၼင်ႇၵဝ်ႇဢႃႈ။ ၵေႃႈၼႆ ပေႃးႁဝ်းမႃးဝူၼ်ႉလွင်ႈၸႂ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းဝူၼ်ႉတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင် ဢၼ်ဢမ်ႇဝူၼ်ႉသင်လႃးလႃးၼၼ်ႉလႄႈသင်ၵေႃႈ ႁူႉႁၼ်တၼ်းၸွမ်းၸႂ်မၼ်းယူႇသေႇသေႇ။ မၼ်းၽူင်ႉၽိဝ် ႁူႉဝႃႈမၼ်းၽူင်ႉၽိဝ် ၵမ်းလိုၼ်းသုတ်းမႃးၼႆႉ မၼ်းဢမ်ႇဢုပ်ႉပိူင်ႇလႆႈတႄႉလူးၼႆ ႁဝ်းသမ်ႉၶိုင်ပွင်ၵၢၼ် ၶႂ်ႈဢုပ်ႉပိူင်ႇမၼ်း လိူင်ႈၶွင်လိူင်ႈၵေႃႈ ဢၼ်ႁဝ်းဢမ်ႇဝၢင်းမၼ်းလႆႈၼၼ်ႉ ဢၼ်ႁဝ်းဢမ်ႇဝၢင်းတူဝ်ႁဝ်းလႆႈၼႆႉ ၵွပ်ႈပိူဝ်ႈႁဝ်းၶႂ်ႈဢုပ်ႉပိူင်ႇတူဝ်ႁဝ်း ႁဝ်းဢမ်ႇယွမ်းႁပ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆ ႁဝ်းဢမ်ႇယွမ်းႁပ်ႉ။ ယွၼ်ႉပိူဝ်ႈၼၼ်ၼႃႇ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းဢမ်ႇဢုပ်ႉပိူင်ႇလႆႈတႄႉၼႃႇ။ ၼႂ်းမိူဝ်ႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆၵေႃႈ တၵ်းၵႃႈတေလႆႈဝၢင်းဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁႂ်ႈႁဝ်းပွင်ႇဢၼ်လႂ်ၼၼ်ႉၵႂႃႇ။ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ မဵဝ်းဝေႇတၼႃႇ မဵဝ်းဢႃႇယုင်ႇ ဢႃႇရမ်ႇမၼၼႆႉ မၢင်ပွၵ်ႈမၼ်းမႃးတီႈတူဝ် မၢင်ပွၵ်ႈမၼ်းမႃးတီႈၸႂ် မၢင်ပွၵ်ႈမၼ်းမႃးတီႈၸဵပ်း။ မၼ်းတိုၼ်းၵႂႃႇၼႆႉ တီႈၵူၺ်းၼင်ႇၵဝ်ႇ။ တီႈတႄႉ မၼ်းမႃးလွင်ႈၼႂ်းၶၼ်ႇထႃႇႁႃႈပိူင်။ ၼႂ်းတူဝ်ၼၼ်ႉၼႆႉၵေႃႈ မၼ်းပဵၼ်ရူႇပၶၼ်ႇထႃႇ၊ ၼႂ်းၸႂ်ၼၼ်ႉၼႆႉၵေႃႈ ပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ၼႂ်းၸဵပ်းၼၼ်ႉၼႆႉၵေႃႈ မၼ်းပဵၼ်ဝေႇတၼႃႇၼၶၼ်ႇထႃႇ၊ သၺ်ႇၺႃႇၼၶၼ်ႇထႃႇ၊ သင်ႇၶႃႇရၼၶၼ်ႇထႃႇ။ မၼ်းၵေႃႈလဵၼ်ႈလဵဝ် ၼႂ်းၶၼ်ႇထႃႇႁႃႈပိူင်ဢႃႈ။ ၵူၺ်းၵႃႈ ပေႃးႁဝ်းမႃးဢဝ်ပဵၼ်ၵႂၢမ်းတႆးႁဝ်းၼႆၵေႃႈ မၼ်းပွင်ႇငၢႆႈၼၼ်ႉၵူၺ်း မၼ်းၵေႃႈ ပေႃးႁဝ်းတေဝႃႈ ပႃႇလိမိူင်းမူၼ်းၼႆၵေႃႈ ၵူဝ်မၼ်းပွင်ႇၼႆလႄႈ ႁဝ်းၵေႃႈဢဝ်ၵႂၢမ်းဢၼ်ႁဝ်းပွင်ႇၸႅင်ႈလႅင်းၸႂ်လီလီ ဢၼ်မၼ်းလူဝ်ႇလႆႈယၢပ်ႇ လူဝ်ႇမီး ဝေႃးႁႃႇရလၢၵ်ႈၼၢၵ်ႈမၼ်းၼမ်ၵႃႈႁိုဝ် ႁႂ်ႈမၼ်းပေႃးပဵၼ် ပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ငၢႆႈငၢႆႈ ႁဝ်းၵေႃႈၸင်ႇတေလႆႈႁဵတ်းငၢႆႈ။ ဢၼ်မၼ်းယၢပ်ႇၵေႃႈ ႁဝ်းလူဝ်ႇႁဵတ်းႁႂ်ႈမၼ်းငၢႆႈ၊ ဢၼ်မၼ်းငၢႆႈ ဢၼ်ၼၼ်ႉမၼ်းတေငၢႆႈထႅင်ႈၼႆၵေႃႈ ၼင်ႇႁဝ်းပေႃးတေပွင်ႇၸႅင်ႈလႅင်းၸႂ်ၼၼ်ႉ ႁဝ်းၵေႃႈလႆႈထွမ်ႇလႆႈငိၼ်း ပဵၼ်သုတမယၺၢၼ်ႇ။ ပေႃးသုတမယၺၢၼ်ႇယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇ။ တႄႇႁဝ်းဝူၼ်ႉထတ်းသၢင်တူၺ်းၼႆၵေႃႈ ပဵၼ်ၸိၼ်ႇတႃႇမယၺၢၼ်ႇၼၼ်ႉၼႃႇ။ ၼင်ႇလႄႈ ၺၢၼ်ႇပိင်ႇၺႃႇႁဝ်းၼႆႉ တေတူဝ်းတွၼ်း တေၶႅမ်ႉလႅပ်ႈလိူဝ်ၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဝူၼ်ႉလွင်ႈတူဝ် တေႃႇထိုင်ႁဝ်းပေႃးၸုၼ်ႉတူဝ်လႆႈၼၼ်ႉ ဢၼ်ဝႃႈ တူၺ်းတူဝ်ႁႂ်ႈႁၼ်ၼႂ်းတူဝ်၊ ပေႃးႁူႉႁၼ်ဝႃႈ မၼ်းဢမ်ႇၸႂ်ႈတူဝ်ယဝ်ႉၼႆၵေႃႈ ဝၢင်းလႆႈလႄႈ။ တူၺ်းၸႂ်ႁၼ်ၼႂ်းၸႂ်၊ ပေႃးႁူႉဝႃႈ မၼ်းဢမ်ႇၸႂ်ႈၸႂ်တႄႉၼႆၵေႃႈ ဝၢင်းလႆႈလႄႈ။ တေၵႂႃႇဢဝ်ပဵၼ်ၸဝ်ႈပဵၼ်ၶွင် တေၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ တေဢဝ်မႃးပဵၼ် သုၼ်ႇတူဝ်ၸဝ်ႈၵဝ်ႇ၊ တေၶႂ်ႈၶၢင်ဝႆႉဝႃႈပဵၼ် တူဝ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်းမၼ်းလႆႈယူႇ၊ ၸႂ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼၼ်ႉ။ တီႈတႄႉ ပေႃးတူၺ်းၵႂႃႇတူၺ်းမႃးသိုဝ်ႈၵေႃႈ ဢၼ်ဝႃႈဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ မၼ်းတိုၼ်းမီး။ ဢၼ်ၼႆႉ ႁႂ်ႈပွင်ႇတီႈၼႆႈၵူၺ်းၼင်ႇၵဝ်ႇ။ လွင်ႈတူဝ်လႄႈသင် လွင်ႈၸႂ်လႄႈသင် ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်တီႈၼႆႈ။ လွင်ႈတူဝ်လွင်ႈၸႂ် လွင်ႈဝေႇတၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းမေႃဝူၼ်ႉထတ်းသၢင်တူၺ်းတီႈတူဝ်ၼႆႉ ႁဝ်းဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တေႃႇထိုင်ႁဝ်းပေႃးႁူႉဝႃႈ ဢေႃႈ တီႈတႄႉ ႁဝ်းၶိုင်ပွင်ၵၢၼ် ၶႂ်ႈဢုပ်ႉပိူင်ႇမၼ်း။ ၵူၺ်းၵႃႈ ႁဵတ်းၸိူင်ႉၵေႃႈလၢႆး ႁႃလွၵ်းလၢႆးၸိူင်ႉၵေႃႈလၢႆး တိုၼ်းမႃးဢုပ်ႉပိူင်ႇလႆႈလႃးလႃး။ တိုၼ်းၸီႉသင်ႇမၼ်းလႆႈ။ မၼ်းတိုၼ်းၵိူင်းဝႆႉယူႇသေႇသေႇ။ ႁဝ်းတေၶႂ်ႈႁႂ်ႈမၼ်းလီဢႃႈ၊ ၵူၺ်းၵႃႈ မၼ်းဢမ်ႇလီလႆႈၼႃႇ။ မၼ်းၵေႃႈ ၵဝ်ႇသဝ်ႈဝဝ်းမွင်ဢေႈ။ ထိုင်ၶိင်ႇၶႃႈၶၢဝ်းယၢမ်းၵေႃႈ မၼ်းတေလူႉ တေၵူၼ်ႇ တေပင်း တေၵွႆၵၼ် လွၵ်းလွၵ်းလၢႆလၢႆၵူၺ်း။ ထိုင်တီႈဢမ်ႇဢဝ်သင်လႆႈတႄႉ။ ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းၵေႃႈ ၽိုင်ႈၵွင်ႈၵၢၼ် ၶႂ်ႈဢုပ်ႉပိူင်ႇမၼ်းၼင်ႇၵဝ်ႇ။ ၵူၺ်းၵႃႈ ႁဵတ်းၸိူင်ႉၵေႃႈလၢႆးၼႆၼႃႇ။ ၼိုင်ႈၶိင်ႇၼိုင်ႈၶၢဝ်းၵေႃႈ ပေႃးပဵၼ်ၵႂႃႇပဵၼ်မႃးယူႇယဝ်ႉ။ ၼိုင်ႈဝၼ်းသမ်ႉ တေပဵၼ်ပဵၼ်လၢႆပွၵ်ႈ။ ဢၼ်ၼႆႉၵေႃႈ ႁဝ်းၶိုင်ပွင်ၵၢၼ် ၶႂ်ႈပဵၼ်ၸဝ်ႈမၼ်းၼႃႇ၊ ၶႂ်ႈဢုပ်ႉပိူင်ႇမၼ်းၼႃႇ။ ထိုင်တီႈၵမ်းလိုၼ်းသုတ်းမႃးၵေႃႈ ဢမ်ႇဢုပ်ႉပိူင်ႇလႆႈလႃးလႃး။ ဢေႃႈ တီႈတႄႉၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ။ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ ၸႂ်ၼၼ်ႉၵေႃႈ မၼ်းပဵၼ်ဢၼတ်ႉတၼၼ်ႉ။ ၵမ်းၼႆႉ ဢၼ်ပျေႃႇမူၼ်ႈသိူဝ်းၼႆႉ ၼႆႉႁဝ်းၶႃႈၶႂ်ႈယူႇၸမ်ႁဝ်းသေႇသေႇ၊ ပေႃးပဵၼ်လႆႈၼႆ ၶႂ်ႈဝႅၵ်ႇၵႂႃႇၵူႈတီႈၵူႈၽၢႆႇၵူႈပၢႆး။ ပေႃးမၼ်းပဵၼ်ဢၼ်သုၶတႄႉ ၵႂႃႇတၢင်းလႂ်ၵေႃႈ တေၸူၼ်းမၼ်းၵႂႃႇ။ ပေႃးမၼ်းပၼ်ႁဝ်းသိူဝ်းသႃႇ ပၼ်ႁဝ်းဢမ်ႇမီးလွင်ႈတၢင်းတုၵ်ႉၶတႄႉ မၼ်းသမ်ႉဢမ်ႇပဵၼ်လႆႈၼႃႇ၊ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းယွၵ်ႇမၼ်းလႅၼ်ႁဝ်းၵူၺ်းၼႃႇ။ ၵမ်းပေႃးယဝ်ႉၵေႃႈ မၼ်းၵေႃႈႁၢႆၵူၺ်းၼႃႇ ဢၼ်သုၶၼၼ်ႉ။ ဢၼ်တုၵ်ႉၶၼႆႉ ၼႆႉႁဝ်းသမ်ႉ ပေႃးပဵၼ်လႆႈတႄႉ ပေႃးမီးသင်ၼႆၵေႃႈ ၶႂ်ႈသိုဝ်ႉႁၢႆ ႁႂ်ႈပႆၵႂႃႇ ႁႂ်ႈပၢႆႈၵႂႃႇၵႆၵႆဢႃႈ ယႃႇပေမႃးၸမ်လႃးလႃး။ မၼ်းႁဵတ်းၸိူင်ႉၵေႃႈလႆႈၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း တုၵ်ႉၶၵေႃႈ ၵႃႈတေလႆႈတုၵ်ႉၶ၊ တုၵ်ႉၶတူဝ်ၵေႃႈ တုၵ်ႉၶၸႂ်ဢႃႈ။ မၼ်းတိုၼ်းတေမႃး ဢၼ်ၼိုင်ႈၵေႃႈဢၼ်ၼိုင်ႈ။ ႁဝ်းၶႂ်ႈႁဵတ်းၸိူင်ႉၵေႃႈလႆႈၼႆႉ တိုၼ်းတေဢမ်ႇၽႃႈမၼ်းလႆႈ။ လႅၼ်ႈၵိူဝ်ႈၵေႃႈ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းၼၼ်ႉၼႃႇ။ ႁဝ်းၶႂ်ႈပၢႆႈၵႂႃႇၸွၵ်းလႂ်ၸဵင်ႇလႂ်ၵေႃႈ ဢမ်ႇပူၼ်ႉလႆႈဝႃႈ တုၵ်ႉၶၼႆႉ။ ထိုင်တီႈႁဝ်းပေႃးႁူႉဝႃႈ ဢေႃႈ လွင်ႈတၢင်းဝေႇတၼႃႇၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇ၊ သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇ၊ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇ။ တေႃႇထိုင်ပေႃးသွၵ်ႈႁၼ်ဝႃႈ မၼ်းပဵၼ်ဢၼတ်ႉတလူးၼႆ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆ။ ဢၼ်ၼႆႉ မၼ်းတေလႆႈႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၵေႃႈလႆႈပေႃးမႃးႁူႉႁူဝ်မူၼ်းမူၼ်းသဵင်သဵင်ယဝ်ႉၼႆ မၼ်းမႃးတီႈတူဝ်ႁဝ်းႁူႉယဝ်ႉၼႃႇ။ ႁဝ်းမိုတ်ႈယဝ်ႉၼႃႇ။ ၵွပ်ႈပိူဝ်ႈႁဝ်းယၢမ်ႈဝူၼ်ႉယူႇသေႇသေႇၼႆႉ ဢေႃႈ မိူဝ်ႈလဵဝ်မၼ်းမႃးလႅၼ်တီႈတူဝ်၊ မိူဝ်ႈလဵဝ်မၼ်းမႃးယွၵ်ႇတီႈၸႂ်၊ မိူဝ်ႈလဵဝ်မၼ်းမႃးယွၵ်ႇတီႈပျေႃႇတီႈမူၼ်ႈ၊ မႃးယွၵ်ႇတီႈၸဵပ်း၊ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်ဝႃႈ ဢၼတ်ႉတ။ မၼ်းႁဵတ်းႁႂ်ႈသင်ႇၶႃႇရယၢဝ်းၼၢၼ်းၼႃႇ။ ၵေႃႈၼႆ ပေႃးႁူႉလွင်ႈတူဝ် မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၵေႃႈ မၼ်းမႃးတီႈၸႂ်ၵေႃႈ ဢေႃႈ မိူဝ်ႈလဵဝ်မၼ်းမႃးယႃႉတီႈၸႂ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢမ်ႇၸႂ်ႈၸႂ်ၵဝ်လူး။ မၼ်းပျေႃႇ မၼ်းမူၼ်ႈ မၼ်းသိူဝ်းၵေႃႈ ႁဝ်းဢမ်ႇၸွမ်းမၼ်း၊ မၼ်းတုၵ်ႉၶၶၢၼ်ၸႂ်ၵေႃႈ ႁဝ်းဢမ်ႇၸွမ်းၵၼ်၊ မၼ်းၸဵပ်းပေႃးပၢၼ်တၢႆၵေႃႈ ႁဝ်းၵေႃႈဢမ်ႇၸွမ်းမၼ်း၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ႁဝ်းမေႃဝူၼ်ႉတႅပ်းတတ်းၸိူင်ႉၼႆၼႆႉ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵပ်းၵၢႆႇလူၺ်ႈလွင်ႈထမ်းဢႃႈ။ ၼႆႉ မၼ်းၵေႃႈလႆႈဝႃႈ ပႃးၸွမ်းမႁႃႇသတိပထၢၼ်ႇ သီႇၼင်ႇၵဝ်ႇ။ ႁဝ်းႁဵတ်းၵမ်းလဵဝ်ၵေႃႈ လႆႈတင်းသီႇၵမ်းလဵဝ်ဢႃႈ။ ဢၼ်ၼႆႉ ဢၼ်ႁဝ်းဝူၼ်ႉၸိူင်ႉၼၼ်ၼႆႉ မၼ်းတေဢမ်ႇႁၢႆလၢႆၵႂႃႇတၢင်းလႂ်ဢႃႈ။ ဝူၼ်ႉဢၼ်လႂ်ဢၼ်ၼိုင်ႈၵေႃႈ လႆႈဝႃႈမၼ်းပဵၼ်တြႃးသဵင်ႈသဵင်ႈၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းသမ်ႉမႃးၼႂ်းသင်လႃႇ၊ မႃးၼႂ်းပေႃးထိပၵ်ႉၶိယ 37 ၼင်ႇၵဝ်ႇ၊ ၼႂ်းမႁႃႇသတိပထၢၼ်ႇသီႇၼႆႉ ပႃးၸွမ်းၵၼ်ၼင်ႇၵဝ်ႇ။ မၼ်းယဝ်ႉတႄႉဝႃႈ ႁဝ်းတေဢဝ်မႃးၸႂ်ႉၸိူင်ႉႁိုဝ်၊ မၼ်းတေဢွၵ်ႇဢထိပၢႆးမႃးၸိူင်ႉႁိုဝ် ၼႆႁႂ်ႈႁဝ်းပေႃးပွင်ႇၸိူင်ႉၼၼ်ၵူၺ်း။ ၵေႃႈၼႆ ပေႃးဢဝ်ၼႂ်းပရမတ်ႉထသဵတ်ႈၸႃႇဝႃႈတႄႉတႄႉၼႆႉ ဢၼ်ႁဝ်းၼင်ႈလပ်းတႃႁႃယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းႁႃၼႆႉ မၼ်းလူဝ်ႇႁၼ်ၼႃႇ။ ပေႃးႁႃယဝ်ႉ မၼ်းဢမ်ႇႁၼ်ၵေႃႈ ပွင်ႇဝႃႈမၼ်းဝွတ်ႇၵူၺ်းၼင်ႇၵဝ်ႇ။ ဢၼ်ႁဝ်းၼင်ႈလပ်းတႃႁႃၼၼ်ႉ ႁၼ်ၼႆႉ ႁၼ်သင်လႃႇ၊ ႁၼ်ၸဵပ်း၊ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ မၼ်းႁၼ်၊ ဢၼ်မၼ်းႁၼ်ၼႆႉ မၼ်းပဵၼ်ရုပ်ႈ၊ ဢၼ်မၼ်းႁၼ်ၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ပိုင်ႈဢိင်လိူဝ်သေ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ တူဝ်ၼႆႉလႄႈ ၸင်ႇတေႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ။ ပေႃးမၼ်းမီးၵႃႇယႃႇတူဝ်ၼႆႉၼႆၵေႃႈ ဢမ်ႇႁၼ်လႆႈ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ။ ၵူၺ်းၵႃႈ လွင်ႈတၢင်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ဢီႈသင်ၸဵပ်း၊ ႁဝ်းၸဵပ်းႁႃႉ ႁိုဝ်ဝႃႈ မၼ်းပဵၼ်သၽႃႇဝရုပ်ႈႁဵတ်းၵၢၼ်ႁႃႉ။ မၼ်းသမ်ႉပွင်ႇပဵၼ်သွင်ဢၼ်ၼႃႇ ၵမ်းၼႆႉ။ ပေႃးဢဝ်သၽႃႇဝရုပ်ႈႁဵတ်းၵၢၼ်ဝႃႈ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ပေႃးမိူဝ်ႈလႂ်လႄႈ ဢဝ်မႃးပဵၼ်ၶွင်ႁဝ်းၼႆၼႆႉ ပဵၼ်သမုတယသဵတ်ႈၸႃႇ။ လွင်ႈဢၵျွင်းလႄႈ ဢၵျူဝ်းၵေႃႈ မႃးၸွမ်းၵၼ်ၵမ်းလဵဝ်။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ႁဝ်းသမ်ႉတေလႆႈယၵ်ႉမၢတ်ႈမၢႆတူၺ်းၸိူင်ႉႁိုဝ် ၼႂ်းၵႃႇယတူဝ်ၼႆႉလႄႈ။ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ ႁဝ်းတေလႆႈဢဝ်သမႃႇတိတ်ႉထိ ၶဝ်ႈၵႂႃႇၽိုၵ်းႁၼ်သၽႃႇဝပိူင်တႄႉ။ ပိုင်ႈဢိင်လိူဝ်သေ သတိပထၢၼ်ႇ သီႇပိူင်သီႇပႃးၵူၺ်းၼႆၵေႃႈ ၵႃႈပေႃးၶၢတ်ႇပိင်ႇၺႃႇ ဢမ်ႇဢဝ်သမႃႇတိတ်ႉထိ သမႃႇသင်ႇၵပ်ႉပ ၵွၵ်းဢွၵ်ႇၵေႃႈ သမ်ႉဢမ်ႇယဝ်ႉတိူဝ်ႉၼင်ႇၵဝ်ႇ။ ႁႂ်ႈမၼ်းႁၼ်လွၵ်ႇလွၵ်ႇလၢႆလၢႆၵူၺ်း၊ ပေႃးဢမ်ႇႁူႉဢမ်ႇႁၼ် ဢမ်ႇဝူၼ်ႉဝၢင်းၸွမ်းၵေႃႈ ထိုင်တီႈမၼ်းလၢင်ႉပွတ်ႈသုၵ်ႈသီလႆႈၼင်ႇၵဝ်ႇ။ ပေႃးဝႃႈမၼ်းႁၼ်မႃးယဝ်ႉၼႆၸိုင် ဢၼ်ႁၼ်ယူႇၼၼ်ႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ပိုင်ႈဢိင်လိူဝ်သေဢၼ် ရုပ်ႈတူဝ်ၼႆႉလႄႈ မၼ်းၸင်ႇတေႁၼ်ၵိူတ်ႇၶိုၼ်ႈမႃး။ ပေႃးမၼ်းႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ၵိူတ်ႇၶိုၼ်ႈမႃး ၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်မီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ဢၼ်ၼၼ်ႉပဵၼ်တူဝ်သမုတယသဵတ်ႈၸႃႇ၊ ပဵၼ်ဢတ်ႉတတိတ်ႉထိ။ ဢတ်ႉတတိတ်ႉထိလႄႈ ဢတ်ႉတတိတ်ႉထိၼႆႉ ပဵၼ်တူဝ်သမုတယသဵတ်ႈၸႃႇ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ မၼ်းပဵၼ်သၽႃႇဝရုပ်ႈ။ ရုပ်ႈဢၼ်ဝႃႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလု။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ။ ပေႃးတူၺ်းၶဝ်ႈၵႂႃႇလီလီၼႆႉ မၼ်းဢမ်ႇယူႇပဵၼ်တီႈ၊ ဢမ်ႇၸႂ်ႈဝႃႈ ၸဵပ်းဢၼ်လဵဝ်။ ဢၼ်ၼႆႉ မၼ်းပဵၼ်သၽႃႇဝၶွင်ရုပ်ႈ။ ဢေႃႈ ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆႉ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ဢၼ်ႁၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉ ဢၼ်ႁၼ်ၼႆႉ ဢၼ်ႁူႉဢမ်ႇမိူၼ်ၵၼ်ၼႃႇ။ ဢၼ်ႁၼ်ၼႆႉ မၼ်းႁၼ်လၢႆလၢႆၵူၺ်း။ ဢၼ်ႁပ်ႉႁူႉဝႃႈ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ပဵၼ်ၸႂ်။ ဢၼ်ႁပ်ႉႁူႉၼၼ်ႉ ဢၼ်ႁူႉၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ။ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼၼ်ႉ ပဵၼ်သင်ႁူႉ၊ ပဵၼ်ထၢတ်ႈႁူႉ။ တေဝႃႈၸႂ်ၼႆၵေႃႈ သမ်ႉဢမ်ႇမီးၸႂ်။ ပေႃးဢမ်ႇမီးၸႂ် သမ်ႉပဵၼ်သင်၊ ပဵၼ်ဝေႇတၼႃႇ။ ဝေႇတၼႃႇ သမ်ႉပဵၼ်သင်၊ ပဵၼ်တုၵ်ႉၶသဵတ်ႈၸႃႇၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ မိူဝ်ႈဝေႇတၼႃႇႁဵတ်းၼႆႉ ႁၢင်ႈသၢင်ႈပွင်ၵိူတ်ႇၶိုၼ်ႈမႃးတီႈၸႂ်ယဝ်ႉၼႆႉ ပေႃးဝႃႈမိူဝ်ႈလႂ်ယုမ်ႇဝႃႈမၼ်းမီးၸႂ်၊ ယုမ်ႇယမ်ဝႃႈပဵၼ်ၸႂ်ၵဝ်။ ဢၼ်ယုမ်ႇယမ်ဝႃႈပဵၼ်ၸႂ်ၵဝ် ဢၼ်ဝႃႈၼၼ်ႉ မၼ်းပဵၼ်တူဝ်သမုတယသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈဢၵျွင်းတုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်ဢၵျူဝ်းတုၵ်ႉၶ။ ၼႆႉမၼ်းၵေႃႈမႃးၸွမ်းၵၼ်ၵမ်းလဵဝ်ဢႃႈ လွင်ႈတၢင်းတုၵ်ႉၶသၸ်ႉၸႃႇလႄႈ သမုတယသၸ်ႉၸႃႇၼႆႉ ႁဝ်းသမ်ႉတေလႆႈဢဝ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပၼႆႉ ၵႂႃႇၵွၵ်းဢွၵ်ႇဝႃႈ မၼ်းဢမ်ႇမီးၸႂ် ၸႂ်ၼႆႉဢမ်ႇမီးတႄႉ။ ပေႃးမၼ်းမီးတႄႉၼႆ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈသင်။ ယွၼ်ႉပိူဝ်ႈဝႃႈမၼ်းဢမ်ႇမီးၼႆ ႁဝ်းဢမ်ႇသင်ႇမၼ်းလႆႈ။ ပေႃးမၼ်းဢမ်ႇမီးၼႆ မၼ်းသမ်ႉပဵၼ်သင်လႃႇ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်လႃႇ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်ၼႆႉပဵၼ်ထၢတ်ႈလူမ်း ဢမ်ႇဝႃႈလႆႈ ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ပဵၼ်ထၢတ်ႈၾႆး ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇ ပဵၼ်ထၢတ်ႈလိၼ် ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ပဵၼ်ထၢတ်ႈၼမ်ႉ ဢမ်ႇဝႃႈလႆႈ ဢၼတ်ႉတ။ ဢဝ်ဢၼ်သၽေႃး ရုပ်ႈထၢတ်ႈ ၼၢမ်ႇထၢတ်ႈ သမ်ႉႁဵတ်းၵၢၼ်ၸွမ်း ပိုင်ႈဢိင်လိူဝ်သေ သတိပထၢၼ်ႇ ဢၼ်ၼိုင်ႈဢၼ်လဵဝ် ပေႃးမၼ်းၶၢတ်ႇ လွင်ႈရုပ်ႈထၢတ်ႈ ၼၢမ်ႇထၢတ်ႈလႄႈသင် ၶၢတ်ႇလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၵေႃႈ ဢမ်ႇပႆႇၶဝ်ႈလွၵ်းမၼ်းတိူဝ်ႉ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းပိင်ႇၺႃႇၼႆႉ မၼ်းတေလႆႈဢဝ်ႁူဝ်ဢွၼ်ႁူဝ်ႁဵတ်းၵႂႃႇ။ လွင်ႈမႁႃႇသတိပထၢၼ်ႇၼၼ်ႉၼႆႉၵေႃႈ တေလႆႈပိုင်ႈဢိင်လွင်ႈပိင်ႇၺႃႇ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပၼၼ်ႉၵေႃႈ ပေႃးဢမ်ႇပိုင်ႈဢိင်လိူဝ်သေ ၺၢၼ်ႇပိင်ႇၺႃႇၼႆႉၵေႃႈ မၼ်းၵေႃႈလႆႈၵႃႈႁၼ်ယူႇတီႈၼၼ်ႈၵူၺ်း မၼ်းဢမ်ႇမေႃတႅပ်းတတ်း ထိုင်တီႈမၼ်းၸဵပ်းထိုင်ဢူၵ်းထိုင်ၸႂ်မႃးၼႆႉ မိူၼ်ႁဝ်းၵႂႃႇၶၢဝ်းတၢင်း တိုၵ်ႉယၢင်ႈတၢင်းၵႂႃႇလႄႈ မၼ်းမီးသဵၼ်ႈတၢင်းသၢမ်သဵၼ်ႈၼၼ်ႉၼႃႇ၊ ႁဝ်းတေၵႂႃႇသဵၼ်ႈလႂ်ၵေႃႈ ဢမ်ႇၸၢင်ႈၵႂႃႇၼၼ်ႉၼႃႇ၊ တေၵႂႃႇသဵၼ်ႈလႂ်ၵေႃႈ ဢမ်ႇၸၢင်ႈထုၵ်ႇၼၼ်ႉၼႃႇ။ ပေႃးဢဝ်လွင်ႈတၢင်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တႅပ်းတတ်းယဝ်ႉၼႆတႄႉ မၼ်းတိုၼ်းၵႂႃႇသဵၼ်ႈတီႈဢၼ်မၼ်းၸၢင်ႈထုၵ်ႇ။ ၸင်ႇဝႃႈ ၼိပ်ႉပၢၼ်ႇၼၼ်ႉၼႆႉ တေလႆႈတူၺ်းႁႂ်ႈတုၵ်ႉၶပေႃးသုတ်း တူၺ်းႁႂ်ႈၸဵပ်းပေႃးသုတ်းဢႃႈ၊ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းသၢၼ်ၶတ်းလူၵ်ႈလေႃးၵ၊ လေႃးၵၼႆႉ မၼ်းသမ်ႉၵူဝ်ၸဵပ်း ၵူဝ်တုၵ်ႉၶ၊ လေႃးၵုတ်ႉတရႃႇၼႆႉ သမ်ႉဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ။ ၵူၼ်းႁဝ်းၼႆႉ ပေႃးယူႇၸွမ်းတုၵ်ႉၶလႄႈ ဢမ်ႇၵူဝ်တုၵ်ႉၶ၊ ယူႇၸွမ်းသုၶလႄႈ ဢမ်ႇတိတ်းသုၶ။ ဢၼ်ၼႆႉၵေႃႈ သိူဝ်းသႃႇဢဝ် မိူၼ်ၸဝ်ႈဢရိယႃႇသင်ႇၶႃႇၶဝ် ရႁၼ်းတႃႇၶဝ်ၼႆႉ တုၵ်ႉၶၵေႃႈတုၵ်ႉၶ ၵူၺ်းၵႃႈ ပိူၼ်ႈၵူဝ်ၼၼ်ႉၼႃႇ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼၼ်ႉၼႃႇ မၼ်းတိတ်းၵၼ်ၼၼ်ႉၼႃႇ၊ မၼ်းၵေႃႈလႆႈၶၢမ်ႇဝႃႈ ၶၢမ်ႇမိူၼ်ၵၼ်ယူႇ။ ၵူၺ်းၵႃႈ ၵၢၼ်မေႃဝႆႉဝၢင်းၸႂ်လႄႈ မေႃဝႆႉဝၢင်းၸႂ်ၼႆႉ မၼ်းပိူင်ႈၵၼ်ၵႃႈ။ ပေႃးပဵၼ်ပုထုၸၼႃႇၼႆႉ မၼ်းမေႃဝႆႉဝၢင်းၸႂ်ၼၼ်ႉၼႃႇ ၵူဝ်တၢႆၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း။ ဢၼ်ၼႆႉ ၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢၼ်ဝႃႈၼၼ်ႉ ၵပ်းၵၢႆႇလူၺ်ႈလွင်ႈၸႂ် ဢၼ်ႁူႉဝႃႈ မၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉသၼ်ႇလႄႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး လွင်ႈၼၢမ်ႇထၢတ်ႈ လိၼ်ၼမ်ႉလူမ်းၾႆး၊ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႂ်းၸႂ်ယဝ်ႉၼႆ ၸႂ်ၸဵပ်း ၸႂ်ၵႅၼ်ႇ ၸႂ်သႅပ်ႇ ၸႂ်မႆႈ ၸႂ်လိူတ်ႇ ၸႂ်ႁွၼ်ႉ ၸႂ်တေၶၢတ်ႇဢႃႈ။ ပေႃးႁဝ်းယၵ်ႉတူၺ်းတီႈၸႂ်ယဝ်ႉၼႆ လွင်ႈတၢင်းသမုတယသၸ်ႉၸႃႇလႄႈ တုၵ်ႉၶသၸ်ႉၸႃႇၼႆႉ မၼ်းတိုၼ်းႁဵတ်းၵၢၼ်ၵမ်းလဵဝ်။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ပဵၼ်တုၵ်ႉၶသၸ်ႉၸႃႇ၊ ဢၼ်ယုမ်ႇဝႃႈပဵၼ်ၸႂ်ၵဝ် ဢၼ်ဝႃႈၼၼ်ႉ ပဵၼ်သမုတယသၸ်ႉၸႃႇ၊ မၼ်းတိုၼ်းႁဵတ်းၵၢၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ။ ပေႃးဢမ်ႇဢဝ်လွင်ႈတၢင်းသမ်ႇမႃႇတိတ်ႉထိ ၶဝ်ႈၵႂႃႇယၵ်ႉ မေႃပွႆႇၽႃႈဝၢင်းတူၺ်းၼႆၵေႃႈ ယဝ်ႉဢႃႈ၊ မၼ်းတေႁၼ်ၽိတ်းဝူၼ်ႉၽိတ်းဢႃႈ၊ ၵူဝ်ၵမ်းၼႆႉ ဢလူဝ်း ႁူဝ်ၸႂ်ၵဝ်ဢမ်ႇမီးႁႅင်းၼႆ မိူဝ်ႈၵဝ်တေမႃးၶဝ်ႈတြႃးၼႆၵေႃႈ ယႃႁႅင်းၸႂ်ၵေႃႈ ၵဝ်ဢမ်ႇလႆႈၵိၼ် ႁႅင်းတူၵ်းယဝ်ႉ ႁႅင်းႁူဝ်ၸႂ်ဢမ်ႇမီးယဝ်ႉ မၼ်းထၢင်ႇၵႂႃႇဝႃႈၵႃႈပဵၼ်ၼၼ်ႉၼႃႇ မၼ်းလႅၼ်ၼၼ်ႉၼႃႇ ၵွပ်ႈပိူဝ်ႈမၼ်းၵူဝ်တြႃးလႄႈ ဢတ်ႉတသမ်ႉလႅၼ်ႁဝ်းၼၼ်ႉၼႃႇ ၼႆၵေႃႈၸၢင်ႈပဵၼ်ၼႃႇ။ ပေႃးႁဝ်းဢမ်ႇဢဝ်လွင်ႈတၢင်းသမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽႃႇဝပိူင်တႄႉ သမ်ႇမႃႇသင်ႇၵပ်ႉပ ဝူၼ်ႉႁႃသၽႃႇဝပိူင်တႄႉၼႆႉ ၵွပ်ႈပိူဝ်ႈၼၼ်ၼႆလႄႈ တႃႇတေၵွၵ်းဢွၵ်ႇလွင်ႈတၢင်းၸႂ်ဢၼ်တူဝ်ၼႆႉၼႆႉၵေႃႈ ၸႂ်ၼႆႉၵေႃႈဢမ်ႇမီး ဢၼတ်ႉတ။ ဢၼ်မေႃဝူၼ်ႉဝၢင်းၸိူင်ႉၼၼ်ၼႆႉ ပဵၼ်သင်ၼႃႇ၊ ပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇ ပဵၼ်သင်ၼႃႇ၊ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ တႅပ်းတတ်းသိၼ်ၸႂ်ဝႃႈ ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ႁိုဝ်ၵေႃႈ ၶိုၼ်းလီသိုပ်ႇ ၸၢင်ႈတိုဝ်းၵမ်တြႃးၵႂႃႇ ဢမ်ႇလူဝ်ႇမႃးယွၵ်ႇမႃးလႅၼ်ၵဝ်ထႅင်ႈဢဝ် မၼ်းဢမ်ႇၸႂ်ႈၸႂ်ၵဝ်ၼႆ မၼ်းၵေႃႈယဝ်ႉၵႂႃႇတီႈၼၼ်ႈၵမ်းလဵဝ်။ ၵပ်းၵၢႆႇၼႂ်းလွင်ႈၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢၼ်ႁပ်ႉယူႇၼၼ်ႉပဵၼ်ဝေႇတၼႃႇ၊ ဢၼ်ႁၼ်ၼၼ်ႉပဵၼ်ၵႃႇယ၊ ဢၼ်ႁူႉၼၼ်ႉပဵၼ်ၸိတ်ႉတ၊ ဢၼ်ႁပ်ႉဢဝ်ၼၼ်ႉပဵၼ်ဝေႇတၼႃႇ။ ႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ၼၼ်ႉၵေႃႈပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆႉ မၼ်းတေလုၵ်ႉပွၵ်ႇၵိူတ်ႇၶိုၼ်ႈပဵၼ်ၸိူဝ်ႉမႃးၼႆႉ ပဵၼ်ၵဝ်ၸဵပ်း ပဵၼ်ၵဝ်သႅပ်ႇ ပဵၼ်ၵဝ်မႆႈ။ မိူဝ်ႈဢၼ်ဝေႇတၼႃႇမၼ်းႁွတ်ႈၸွတ်ႇထိုင်မႃးယဝ်ႉၼႆၼႆႉ ဝိၼ်ၵႂႃႇတၢင်းဢွၵ်ႇၵေႃႈ ဢၢပ်ႈမိူၼ်ၼင်ႇၸဵပ်း၊ ဝိၼ်ၵႂႃႇတၢင်းတူၵ်းၵေႃႈ မိူၼ်ၼင်ႇၸဵပ်း၊ ဝိၼ်ၵႂႃႇတၢင်းႁွင်ႇၵေႃႈၸဵပ်း၊ ဝိၼ်ၵႂႃႇတၢင်းၸၢၼ်းၵေႃႈၸဵပ်း၊ ၼင်ႈၸိူဝ်ႉၵေႃႈ ဢၼ်ဝႃႈတူဝ်လႄႈၸႂ်ၼႆႉ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ လိူဝ်သေႁၼ်ၸဵပ်းၵူၺ်း။ ပေႃးႁဝ်းၼင်ႈမႃးထိုင်မွၵ်ႈၶၼ်ၼႆႉတႄႉၵေႃႈ ႁဝ်းၵေႃႈတေထူပ်းၵၼ်ယူႇ။ တူဝ်ဢၼ်ဝႃႈၼႆႉၵေႃႈ တၼ်းႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ ၸႂ်ဢၼ်ဝႃႈၼႆႉၵေႃႈ ႁၢႆၵႂႃႇတၢင်းလႂ် ဢမ်ႇႁူႉဢႃႈ။ ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ်ဢႃႈ။ ဢၼ်ၼၼ်ႉၼႃႇ မၼ်းမႃးႁွတ်ႈၸွတ်ႇထိုင်တီႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇဝႃႈၼႃႇ။ တူဝ်ၼၼ်ႉၼႃႇ မိူဝ်ႈဢၼ်ဝေႇတၼႃႇၸဵပ်း တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ၵဝ်ၼႆႉၵေႃႈ ဢွၵ်ႇမႃးၸွမ်းၵမ်းလဵဝ်။ ၵွပ်ႈပိူဝ်ႈၸဵပ်းၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆလႄႈ ၵဝ်ၼႆႉၶဝ်ႈမႃး ဢဝ်ဝႃႈမၼ်းပဵၼ်ၶွင်မၼ်းၵမ်းလဵဝ်။ မီးၵဝ်ၼႆႉ ၸဵပ်းလိူဝ်ပိူၼ်ႈ၊ ပိူၼ်ႈၼႆႉ ဢမ်ႇၸဵပ်းတၢၼ်ႇၵဝ်၊ ၵွပ်ႈပိူဝ်ႈဢသၢၵ်ႈၵဝ်ၼႆႉ ၼမ်လိူဝ်ပိူၼ်ႈ၊ ၵွပ်ႈပိူဝ်ႈဝႃႈ ၵဝ်ၼႆႉ ပီးလိူဝ်ပိူၼ်ႈ၊ ၵွပ်ႈပိူဝ်ႈဝႃႈ ၵဝ်ၼႆႉ ယွမ်လိူဝ်ပိူၼ်ႈ၊ ၵွပ်ႈပိူဝ်ႈဝႃႈ ၵဝ်ၼႆႉ ပဵၼ်မုၼ်ၸဝ်ႈ၊ ၵွပ်ႈပိူဝ်ႈၵဝ်ၼႆႉ ပဵၼ်မႄႈၶၢဝ်၊ ၵွပ်ႈပိူဝ်ႈဝႃႈ ၵဝ်ၼႆႉ ပဵၼ်ၵူၼ်းၸၢႆး၊ ၵွပ်ႈပိူဝ်ႈၵဝ်ၼႆႉ ပဵၼ်ၵူၼ်းယိင်း၊ ၵွပ်ႈပိူဝ်ႈ ၵေႃႉလႂ်ၵေႃႉၼၼ်ႉၵေႃႈ တိုၼ်းယုမ်ႇဝႃႈ တူဝ်ၸဝ်ႈၵဝ်ၼႆႉ ၸဵပ်းလိူဝ်ပိူၼ်ႈၼႃႇ။ ပေႃးထိုင်မွၵ်ႈၶၼ်ၼၼ်ႉမႃးၼႆႉ ၼႆႉႁွင်ႉဝႃႈ ပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼႃႇ။ ပေႃးႁၼ်ၸဵပ်းၵႂႃႇ မူတ်းမူတ်းသဵင်ႈသဵင်ႈၼၼ်ႉ ပဵၼ်သင်ၼႃႇ၊ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ယုမ်ႇယမ်မၵ်းမၼ်ႈဝႃႈ ပဵၼ်ၵဝ်ၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ မၼ်းတိုၼ်းၵႂႃႇၵူႈတီႈၵူႈတၢင်း၊ မၼ်းတိုၼ်းႁဵတ်းႁၢင်ႈသၢင်ႈပွင် ၵူႈၽၢႆႇၵူႈပၢႆးဢႃႈ။ ပေႃးဢမ်ႇႁူႉတၼ်းမၼ်းၼႆ ၵွႆၼမ်ႉမၼ်းတိၵ်းတိၵ်းဢႃႈ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ပိုင်ႈလိူဝ်သေလွင်ႈသတိပထၢၼ်ႇ ယၵ်ႉတူၺ်းလႄႈ သမ်ႉမီးပိင်ႇၺႃႇ ဝူၼ်ႉထႅပ်းသၢင် သမ်ႉႁူႉၸၵ်းလွင်ႈဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႆႉၵေႃႈ မၼ်းတေဢမ်ႇပဵၼ်တီႈဢၼ်ယဝ်ႉတူဝ်ႈလီလႆႈၼင်ႇၵဝ်ႇ။ မၼ်းတေလႆႈဢဝ်ၵိုၵ်းၸွမ်းပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပိုင်ႈလိူဝ်သေဝေႇတၼႃႇၼႆႉၼႆၵေႃႈ သမ်ႉၶိုၼ်းဢဝ်ပဵၼ်တြႃးၼၼ်ႉၼႃႇ။ ၸင်ႇဝႃႈ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်ဝႃႈမၼ်းပဵၼ်တြႃးၼႆႉ မၼ်းမီး ႁဝ်းလူဝ်ႇမေႃဢဝ်ၸႂ်ႉၵူၺ်း။ မၼ်းၸဵပ်းလူး မၼ်းပဵၼ်တြႃးယဝ်ႉ မၼ်းၸႂ်ႈ။ ဢၼ်ၸဵပ်းၼၼ်ႉၵေႃႈ ပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼႃႇ။ ဢၼ်ၸဵပ်းၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇၼႃႇ။ ဝေႇတၼႃႇၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇၼႃႇ။ ဢၼ်ၼၼ်ႉၼႆႉ ယင်းဢမ်ႇလီၵူဝ် ဢၼ်မၼ်းၸဵပ်းမၼ်းသႅပ်ႇၼၼ်ႉ။ ဢၼ်လီၵူဝ်ၼၼ်ႉ ႁဝ်းယုမ်ႇဝႃႈႁဝ်းၸဵပ်းၼၼ်ႉၼႃႇ ပဵၼ်ၵဝ်ၸဵပ်းၼၼ်ႉၼႃႇ ဢၼ်ၼၼ်ႉၼႃႇ ၵွပ်ႈပိူဝ်ႈၵဝ်ၼၼ်ႉ ဢၼ်လီၵူဝ်လိူဝ်သေၸဵပ်း။ ပေႃးဝႃႈမၼ်းဢမ်ႇမီးၵဝ်ၵေႃႈ မၼ်းဢမ်ႇမီးၸဵပ်းဢႃႈ။ ပေႃးၵူဝ်ၸဵပ်းၵေႃႈ ၵူဝ်တၢႆဢႃႈ၊ ပေႃးၵူဝ်တၢႆၵေႃႈ ၵူဝ်ၸဵပ်းဢႃႈ။ ပေႃးမၼ်းဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၵေႃႈ မၼ်းဢမ်ႇမီးၵဝ်ဢႃႈ။ ပေႃးဢဝ်ငႃးဢွၵ်ႇၵေႃႈ ပေႃးဢဝ်ၼမ်ႉမၼ်းဢွၵ်ႇၵေႃႈ မၼ်းဢမ်ႇမီးငႃးၼႃႇ၊ ပေႃးဢဝ်ငႃးဢွၵ်ႇၵေႃႈ မၼ်းဢမ်ႇမီးၼမ်ႉမၼ်းၼႃႇ။ မၼ်းပဵၼ်ၸိူင်ႉၼၼ်ဝႃႈ။ ဢဝ်ဢၼ်လႂ်ဢွၵ်ႇလႆႈၵေႃႈလီဢႃႈ။ ဢၼ်ၼႆႉ ႁဝ်းႁူႉယူႇ ၸႅင်ႈၸႅင်ႈလႅင်းလႅင်းဢႃႈ ၵပ်းၵၢႆႇလူၺ်ႈလွင်ႈ မႁႃႇသတိပထၢၼ်ႇ ၼႂ်းပိၺၢတ်ႈ ၼႂ်းမႁႃႇသတိပထၢၼ်ႇ ၼႂ်းပရမတ်ႉ ယဝ်ႉၵေႃႈ ၼႂ်းမႁႃႇသတိပထၢၼ်ႇ တီႈဢၼ်တေလႆႈၵျၢင်ႉတိုဝ်းၵမ် ပိုင်ႈဢိင်လိူဝ်သေ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ဢဝ်လွင်ႈတၢင်းသဵတ်ႈၸႃႇတြႃးၼၼ်ႉ ၵွၵ်းဢွၵ်ႇ ႁူႉႁၼ်သၽေႃးလွင်ႈဢၵျွင်းဢၵျူဝ်း တီႈၵႂႃႇတီႈမႃး ဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း ဢၼ်လႂ်သမ်ႉပဵၼ်ၽွၼ်းဢၵျူဝ်း ဢၼ်မၼ်းၸဵပ်းမၼ်းၵႅၼ်ႇ ဢၼ်မၼ်းပဵၼ်ရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ ဢၼ်ပဵၼ်ရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈႁဝ်းယုမ်ႇယမ်ဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ပဵၼ်ၸဵပ်းႁဝ်းၼႆႉ ပဵၼ်သမုတယသဵတ်ႈၸႃႇ။ ဢၼ်မေႃၵွၵ်းဢွၵ်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼၼ်ႉ ပဵၼ်သင်၊ ပဵၼ်မၵ်ႉၵသဵတ်ႈၸႃႇ။ ပေႃးဢမ်ႇမီးတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း ဢမ်ႇမီးၶၼ်ႇထႃႇၶွင်ႁဝ်းၼႆၵေႃႈ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၵေႃႈ ၼၼ်ႉပဵၼ်သင်၊ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၼႂ်းသဵတ်ႈၸႃႇတြႃးသီႇပိူင် ဢဝ်လွင်ႈတၢင်းမႁႃႇသတိပထၢၼ်ႇၼႆႉလႄႈ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်ႈၵႂႃႇၵိုၵ်းၸွမ်း ႁၼ်ၸွမ်း ဝူၼ်ႉၸွမ်း ယဝ်ႉၵေႃႈ ဢဝ်သဵတ်ႈၸႃႇတြႃးသီႇပိူင် ငၢမ်ႇၸွမ်း ၵပ်းၸွမ်း ႁႂ်ႈမၼ်းပဵၼ် ပုၼ်ႈပဵၼ်ၽွၼ်းဝႆႉၼႆၵေႃႈ ႁဝ်းတေႁၼ်ပဵၼ်ႁုပ်ႈပဵၼ်ႁၢင်ႈမႃး။ ဢၼ်လႂ်ပဵၼ်ဢၼ်လႂ်ၵေႃႈ ႁဝ်းၵေႃႈႁူႉ၊ သုၼ်ႇလႂ်ပဵၼ်သုၼ်ႇလႂ် ႁဝ်းၵေႃႈႁူႉ။ တႄႇဝႃႈ မၼ်းၵႂႃႇၵေႃႉတိတ်းယူႇဢၼ်လႂ်ၼႆၵေႃႈ ႁဝ်းမေႃဢဝ်ပဵၼ်တြႃးလႆႈ။ လွင်ႈတၢင်းတီႈဢၼ်ႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတၼၼ်ႉၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်ဢၵျွင်းသုၶ၊ မၼ်းပဵၼ်တူဝ်မၵ်ႉၵသဵတ်ႈၸႃႇလူး။ ဢၼ်ၼႆႉသၢမ်။ ၵမ်းၼႆႉသီႇမႃးၼႆႉ ထမ်ႇမႃႇၼုပသ်သၼႃႇသတိပထၢၼ်ႇ။ ထမ်ႇမၼႆႉ မၼ်းႁုပ်ႈၸူးႁူဝ်မၼ်းမူတ်းသဵင်ႈသဵင်ႈယဝ်ႉဢႃႈ။ ၵွပ်ႈပိူဝ်ႈမၼ်းလွင်ႉလႅၼ်ႇ ၼႂ်းၵၢၼ်တီႈဢၼ်မၼ်းမႃးပျႃးၼႄ တၢင်းလင်တီႈဢၼ်ႁဝ်းလႆႈဝူၼ်ႉမၼ်းၼၼ်ႉ မၼ်းမႃးတီႈတူဝ် မၼ်းသမ်ႉယုမ်ႇယမ်ဝႃႈမီးတူဝ်၊ မႃးတီႈၸႂ် ယုမ်ႇယမ်ဝႃႈမီးၸႂ်၊ မႃးတီႈၸဵပ်း ယုမ်ႇယမ်ဝႃႈမီးတီႈၸဵပ်း။ လွင်ႈတၢင်းထမ်ႇမၼၼ်ႉ မၼ်းသမ်ႉတႅတ်ႈတတ်းဝႃႈ တူဝ်ၼႆႉဢမ်ႇမီးလူး။ မိူၼ်ၼင်ႇႁဝ်းႁဵၼ်းလိၵ်ႈႁဵၼ်းလၢႆး မိူၼ်ၼင်ႇႁဝ်းယၢမ်ႈၵႂႃႇသဵၼ်ႈတၢင်းၼၼ်ႉၼႃႇ ႁဝ်းႁူႉဢဝ်ၼႃႇ။ ႁိူၼ်းလင်ၼႆႉ မိူဝ်ႈဢၼ်ႁဝ်းယင်းဢမ်ႇပႆႇႁူႉ ႁဝ်းယုမ်ႇယမ်ဝႃႈပဵၼ်ႁိူၼ်းႁဝ်းၼႆလႄႈ ႁဝ်းဝႃႈ ႁိူၼ်းတူဝ်ၼႆႉ။ ၵမ်းၼႆႉ ပေႃးႁဝ်းယူႇၵႂႃႇယူႇမႃး ဢမ်ႇၸႂ်ႈႁိူၼ်းႁဝ်းၼေႃႈ။ မိူၼ်ၼင်ႇႁဝ်းပဵၼ်ၶႅၵ်ႇၼၼ်ႉၼႃႇ ပိူၼ်ႈႁႂ်ႈႁဝ်းယူႇၸူဝ်ႈၵႅပ်ႉၸူဝ်ႈၶၢဝ်း ပိူၼ်ႈတေလိုပ်ႈႁဝ်းၼႃႇ။ ၵမ်းၼႆႉ ႁဝ်းႁူႉဢဝ်ၼႃႇဝႃႈ ႁိူၼ်းလင်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ႁဝ်းၸင်ႇတေႁတ်းတႅပ်းတတ်းသိၼ်ၸႂ်ဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႃႇ မၼ်းဢမ်ႇၸႂ်ႈႁိူၼ်းၵဝ် မၼ်းပဵၼ်ဢၼတ်ႉတ။ လွင်ႈႁိူၼ်းၸႂ်ၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းလႆႈၽိုၵ်းဝႆႉယဝ်ႉလႄႈ ၸႂ်တီႈမၼ်းပဵၼ်ယူႇၼၼ်ႉၼႆၵေႃႈ ၼႆႉၵေႃႈ မၼ်းဢမ်ႇၸႂ်ႈၸႂ်ၵဝ်လူး မၼ်းဢမ်ႇၸႂ်ႈႁိူၼ်းၸႂ်ၵဝ်လူးၼႆ။ ၵွပ်ႈပိူဝ်ႈဝႃႈ ႁဝ်းယၢမ်ႈယူႇမႃးယဝ်ႉလႄႈ ႁဝ်းႁဵတ်းၸိူင်ႉႁိုဝ်ၵေႃႈလႆႈ တႃႇဝႃႈႁဝ်းတေပဵၼ်ၸဝ်ႈပဵၼ်ၶွင်မၼ်းၼႆႉ မၼ်းတိုၵ်ႉမႃးပဵၼ်လႆႈလႃးလႃးၼၼ်ႉ။ ထိုင်တီႈႁဝ်းပေႃးႁူႉဝႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆ ၸင်ႇတေတႅပ်းတတ်းသိၼ်ၸႂ်လႆႈဝႃႈ မၼ်းဢမ်ႇၸႂ်ႈၸႂ်ႁဝ်း။ ၵမ်းၼႆႉ ၼႂ်းႁိူၼ်းဝေႇတၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းၵေႃႈၶိုင်ပွင်ၵၢၼ်ယူႇၸွမ်းမၼ်း တိတ်းၸွမ်းမႃးၼႆႉ ပီယၢဝ်းၶၢဝ်းႁိုင်ဢႃႈ။ ႁဝ်းၵေႃႈယုမ်ႇယမ်ဝႃႈ ပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ ဝေႇတၼႃႇၼၼ်ႉ ၼႂ်းႁိူၼ်းဝေႇတၼႃႇၼၼ်ႉ။ ၵမ်းၼႆႉ ထိုင်တီႈႁဝ်းပေႃးႁူႉတူဝ်ဝႃႈ ဢေႃႈ တီႈတႄႉတႄႉ ႁဝ်းၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈၵူႈပိူင် မၼ်းတိုၼ်းလႆႈလႃးလႃး ဢုပ်ႉပိူင်ႇၽွင်းငမ်းမၼ်းလႆႈလႃးလႃး။ ထိုင်တီႈႁဝ်းပေႃးတႅပ်းတတ်းသိၼ်ၸႂ်ဝႃႈ ဢေႃႈ ဝေႇတၼႃႇၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ဢၼ်ၼႆႉ လွင်ႈတၢင်းထမ်ႇမ ဢၼ်ဝႃႈၼႆႉ မၼ်းမီးလွင်ႈတၢင်းတႅပ်းတတ်းဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ မၼ်းပဵၼ်သၽႃႇဝရုပ်ႈ မၼ်းမီးလွၼ်ႉမီးၵႅၼ်ႇ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ သၽႃႇဝၼၢမ်ႇ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ သၽႃႇဝဝေႇတၼႃႇ ၵမ်းတုၵ်ႉၶ ၵမ်းသုၶ ၵမ်းဢုပဵၵ်ႉၶႃႇ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းမၼ်ႈၵိုမ်းၼႆႉ မၼ်းၸင်ႇတေပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်ဢၵျူဝ်းတုၵ်ႉၶ။ ဢၵျွင်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းၵႂႃႇယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်း၊ တီႈတႄႉ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း၊ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ႁူႉဢၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ႁပ်ႉဢၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ မိူၼ်ၼင်ႇၵူၼ်းတီႈယပ်ႉၶွင်ဝႆႉၼႂ်းမိုဝ်း ဢမ်ႇမီးလွၼ်ႉမီးၵႅၼ်ႇသင်၊ မိူဝ်ႈပိူၼ်ႈသူင်ႇမႃးၵေႃႈႁပ်ႉ၊ ပေႃးႁပ်ႉၵေႃႈသူင်ႇပၼ်ပိူၼ်ႈၶိုၼ်း။ ရုပ်ႈၵေႃႈမိူၼ်ၼၼ်။ ဝိၺ်ႇၺၢၼ်ႇၼၼ်ႉၵေႃႈ ပေႃးပိူၼ်ႈသူင်ႇမႃးပၼ်ႁဝ်း ႁပ်ႉဝႆႉၵမ်းၼိုင်ႈ သမ်ႉတေသူင်ႇပၼ်ပိူၼ်ႈၶိုၼ်း။ ဝေႇတၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပိူၼ်ႈသူင်ႇမႃးပၼ်ႁဝ်း ႁဝ်းပဵၼ်ၵူၼ်းႁပ်ႉ ႁဝ်းသမ်ႉတေသူင်ႇပွၵ်ႈၶိုၼ်း။ တၢၼ်ႇႁဝ်းတေယပ်ႉဢဝ်မႃးပဵၼ်ၸဝ်ႈပဵၼ်ၶွင်ၼႆႉ ပိူၼ်ႈဢမ်ႇပၼ်။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းလႆႈမႃးယုမ်ႇၼမ်ၶၼ်ႇထႃႇၼႆႉ သူင်ႇၼႆႉ ပိူၼ်ႈသူင်ႇမႃးယဝ်ႉဢႃႈ၊ ယပ်ႉၵေႃႈ ႁဝ်းယပ်ႉဝႆႉယဝ်ႉဢႃႈ၊ သမ်ႉတေလႆႈသူင်ႇၶိုၼ်းၼေႃႈ၊ တေဢဝ်မႃးပဵၼ်ၸဝ်ႈပဵၼ်ၶွင်ဢမ်ႇလႆႈ၊ တႄႉၵႃႈတေလႆႈသူင်ႇၶိုၼ်းၼေႃႈ။ ပဵၼ်မဵဝ်းႁိုဝ် ပဵၼ်ၵူၼ်းမဵဝ်းႁိုဝ်ၵေႃႈ ဢမ်ႇလွတ်ႈလႆႈၼႃႇ။ ပိူၼ်ႈပၼ်ၼႆႉ ပိူၼ်ႈပၼ်မႃးယူႇ၊ ပိူၼ်ႈႁႂ်ႈႁဝ်းယပ်ႉဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ။ ဝၢႆးသေၼၼ်ႉမႃး ႁဝ်းသမ်ႉတေလႆႈသူင်ႇၶိုၼ်းၼႃႇ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ၊ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ၊ ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇၼၼ်ႉၼႃႇ။ မၼ်းၵိုမ်းၼၼ်ႉၼႃႇ။ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈၼႆ။ ဢၼ်ၼႆႉ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼႆၵေႃႈ ႁဝ်းဢမ်ႇၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵပ်းႁဝ်းၼႆ မၼ်းဢမ်ႇမီးတႄႉ။ မၼ်းပဵၼ်သၽႃႇဝဢၼတ်ႉတ။ တူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ တူၺ်းတီႈၸႂ်ၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ တူၺ်းတီႈၸဵပ်းၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉ ပေႃးထိုင်ဝၼ်းၼိုင်ႈ မၼ်းတဵမ်မႃးယဝ်ႉၼႆၵေႃႈ ဢၼုလေႃးမၺၢၼ်ႇၼၼ်ႉ မၼ်းတေၵိူတ်ႇၶိုၼ်ႈမႃး။ ပေႃးဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၵေႃႈ မၼ်းတေတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းလူင်းၵႂႃႇ။ ပေႃးတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းလူင်းၵႂႃႇယဝ်ႉၵေႃႈ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉၼႆၵေႃႈ မၼ်းၵေႃႈတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်။ မိူၼ်ၼၼ်ၼႃႇ ယွၼ်းၵႂႃႇမိူင်းၼႃးလၢႆးၵေႃႈ မၼ်းဢမ်ႇမိူဝ်းဢႃႈ။ ၽၵ်းတူၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ဢမ်ႇၶႂ်ႈမိူဝ်းၵေႃႈ မၼ်းတိုၼ်းပိုတ်ႇထႃႈဝႆႉယူႇသေႇသေႇ။ ဢၼ်ႁဝ်းႁၢင်ႈလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ပေႃးပွင်ႇၸႅင်ႈလႅင်းၸႂ်ၵႂႃႇ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းသပ်းလႅင်းၵပ်းၵၢႆႇလူၺ်ႈလွင်ႈ မႁႃႇသတိပထၢၼ်ႇယဝ်ႉ လိူဝ်သေၼၼ်ႉၵေႃႈ ၼင်ႇႁိုဝ်လႄႈ ပေႃးတေႁၼ်လွင်ႈဢၵျွင်းဢၵျူဝ်းမၼ်းၼၼ်ႉၼႆၵေႃႈ ႁဝ်းၵေႃႈသပ်းလႅင်းၵႂႃႇလွင်ႈ ၼႂ်းသဵတ်ႈၸႃႇတြႃးသီႇပိူင် တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ။ လိူဝ်သေၼၼ်ႉၼႆၵေႃႈ ၼင်ႇႁိုဝ်လႄႈ ပေႃးတေဢမ်ႇၽိတ်းဢမ်ႇပိူင်ႈၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၸႂ်ႉႁႅင်းယူႇသီႇၸုမ်းၼၼ်ႉၼႃႇ ႁဝ်းဝႃႈ။ ၼႂ်းမႁႃႇသတိပထၢၼ်ႇၸုမ်းၼိုင်ႈ၊ ၼႂ်းဢရိယသဵတ်ႈၸႃႇၸုမ်းၼိုင်ႈ၊ ၼႂ်းဢရိယမၵ်ႉၵဢူင်းပႅတ်ႇၸုမ်းၼိုင်ႈၼႆႉ တီႈဝႃႈ ပေႃးထိပၵ်ႉၶိယ 37 ၼႆႉ မၼ်းပႃးၵႂႃႇယူႇ 16 တွၼ်ႈၼႃႇ။ ၶႂ်ႈဝႃႈ ၶိုင်ႈၼိုင်ႈဢႃႈ ဢၼ်ဢဝ်ၸႂ်ႉၵႂႃႇၼၼ်ႉ မၼ်းယဝ်ႉတႄႉဝႃႈ ႁဝ်းတေမေႃၸႂ်ႉႁႃႉ ဢမ်ႇမေႃၸႂ်ႉႁႃႉ။ မိူဝ်ႈၸဝ်ႉသမ်ႉဝႃႈ ထႅင်ႈဢိၼ်ႇတရိယႃႇႁႃႈ ထႅင်ႈၼၼ်ႉၼေႃႈ။ ပႅတ်ႇ ႁဝ်းဝႃႈ သီႇ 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 ယဝ်ႉၵေႃႈ ပႅတ်ႇ ႁႃႈ သီႇ သီႇ ပဵၼ်ပႅတ်ႇၼႃႇ၊ သမ်ႉပႅတ်ႇၵေႃႈ ပဵၼ် 16 ၼႃႇ၊ ႁႃႈၼႆႉၵေႃႈ သမ်ႉပဵၼ် 21 ၼႃႇ။ ပေႃးထိပၵ်ႉၶိယ 37 ၼႆႉ ၸႂ်ႉၵႂႃႇယူႇ 21 ယဝ်ႉဢႃႈ။ ဢၼ်ၼႆႉၵေႃႈ ႁဝ်းမႃးၸူးမူတ်းမူတ်း၊ ပေႃးတေဢဝ်ၸႂ်ႉမူတ်းမူတ်းသဵင်ႈသဵင်ႈၵေႃႈလႆႈ၊ ၵူဝ်ႁဝ်းဢမ်ႇတွင်းလႆႈ မၼ်းတေပဵၼ်ယၢဝ်းၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းသီႇၸုမ်း မီးယူႇ 21 တွၼ်ႈၼႆႉ ဢဝ်တွၼ်ႈလႂ်ၵေႃႈလႆႈ။ ၵူၺ်းၵႃႈ ယႃႇပေၶၢတ်ႇလွင်ႈပိင်ႇၺႃႇ။ ပေႃးၶၢတ်ႇလွင်ႈသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢမ်ႇလႆႈ။ ဢၼ်ၼႆႉ မၼ်းပဵၼ်ၶေႃႈလမ်ႇလွင်ႈၼႂ်းပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။